ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 1 ဝၼ်း လိူၼ်ထူၼ်ႈ 8 ပီ 2026 ၼႆႉၶႃႈၼေႃႈ။ ပီတႆးၶႃႈ 2120 ၼီႈၼႆႉၶႃႈၼေႃႈ။ လိူၼ် 8 လွင်ႈ 3 ၶမ်ႈၼႆႉၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ ၶၢဝ်းယၢမ်းၼႆႉၵေႃႈ တေလႆႈႁၼ်ၶၢဝ်ႇငၢဝ်းလၢႆလၢႆဢၼ်ၶႃႈၼေႃႈ။ တီႈႁဵတ်းႁႂ်ႈပီႈၼွင်ႉႁဵၼ်းၵၢၼ်ယၢၼ်မိူင်းႁဝ်းၶႃႈ လႆႈလိူတ်ႇလွၼ်ႉၶႃႈၼေႃႈ၊ လႆႈလိူတ်ႇလွၼ်ႉၵၼ်။ ပိူၼ်ႈဝႃႈ ႁႂ်ႈပီႈၼွင်ႉႁဵၼ်းၵၢၼ်ႁဝ်းၶႃႈၶႃႈၼေႃႈ ပေႃးပႃးတွင်ႉမႃးၼႆ ႁႂ်ႈပွၵ်ႈမိူဝ်း ၵိူတ်ႇၶိုၼ်းမိူင်းၽႂ်မိူင်းမၼ်း ဢၼ်ဝႃႈၼၼ်ႉၶႃႈၼႃႇ။ ပိူၼ်ႈတေယွၼ်းသဵင်ၵၢင်ၸႂ်ၵူၼ်းမိူင်းႁေလႄႈ ႁႂ်ႈဢဝ်သဵင်ၵၢင်ၸႂ်ၵူၼ်းမိူင်းၼႆႉၶႃႈၼေႃႈ ၶိုၼ်ႈတၢင်ႇယိုၼ်ႈယွၼ်းၼႂ်းသၽႃးၶႃႈၼေႃႈ။ ပေႃးဝႃႈၼႂ်းသၽႃးၶဝ်ႁၼ်လီႁၼ်ငၢမ်း ယဝ်ႉၵေႃႈ ၼႂ်းသၽႃးၶဝ်မၵ်းမၼ်ႈ ပဵၼ်တၢင်းၵၢၼ်ၵႂႃႇၼႆၵေႃႈ တေႁဵတ်းၸွမ်းၼႆၶႃႈၼေႃႈ။ ပေႃးဝႃႈတီႈမိူင်းသိင်ႇၵပူဝ်ႇၼႆႉၼႆၶႃႈၼေႃႈ ၶဝ်ဝႃႈ ၵူၼ်းၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ သင်ၸိူဝ်ႉဝႃႈ ၶဝ်ပႃးတွင်ႉမႃးၼႆၶႃႈၼေႃႈ ႁႂ်ႈပွၵ်ႈမိူဝ်းၵႂႃႇဝၢၼ်ႈၽႂ်မိူင်းမၼ်း မိူဝ်းၵိူတ်ႇလုၵ်ႈၵိူတ်ႇလၢင်းယဝ်ႉၼႆ ၸင်ႇၵွႆႈပွၵ်ႈမႃးႁဵတ်းၵၢၼ်ၶိုၼ်းတီႈမိူင်းသိင်ႇၵပူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ ၵွပ်ႈပိူဝ်ႈဝႃႈပဵၼ်ၵုၼ်ၵၢင်ၼမ်ႉလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ မီးတၢင်းႁိမ်းမလေးသျႃးၶႃႈၼေႃႈ။ မိူဝ်ႈပၢင်တိုၵ်းသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵႂႃႇၶႃႈၼေႃႈ၊ ဝၢႆးသိုၵ်းလုမ်ႈၾႃႉပွၵ်ႈသွင်ယဝ်ႉၵႂႃႇ ယဝ်ႉၵေႃႈ မလေးသျႃးလႄႈသိင်ႇၵပူဝ်ႇၼႆႉၵေႃႈ ပဵၼ်မိူင်းလဵဝ်ၵၼ်ၶႃႈၼေႃႈ၊ ပဵၼ်မိူင်းလဵဝ်ၵၼ်။ ၵမ်းၼႆႉ ၵမ်းၼႆႉ မလေးသျႃးလႄႈတင်းသိင်ႇၵပူဝ်ႇၼႆႉၵေႃႈ ႁိုဝ်ႁိုဝ်ႁႃၵၼ်ၶႃႈ ၵေႃႈပႆႇလႆႈၶူၼ်ႉၶႂႃႉႁႃႁၼ်တႄႉတႄႉဝႃႈဝႃႈၶႃႈၼေႃႈ။ မလေးသျႃးၼႆႉ ၶႂ်ႈႁႂ်ႈသိင်ႇၵပူဝ်ႇၼႆႉ ဢွၵ်ႇပဵၼ်မိူင်းဢၼ်ၼိုင်ႈၵေႃႉလဵဝ်မၼ်းၶႃႈၼေႃႈ။ ဢွၵ်ႇပဵၼ်မိူင်းၼိုင်ႈၵေႃႉလဵဝ်မၼ်း ႁဝ်းဢမ်ႇဢဝ်သိင်ႇၵပူဝ်ႇၼႆၶႃႈၼႃႇ။ သိင်ႇၵပူဝ်ႇၼႆႉ ပေႃးႁွင်ႉပေႃးႁႆႈၶႃႈဝႃႈ ၵူၼ်းလူင်သိင်ႇၵပူဝ်ႇၼႆၶႃႈၼေႃႈ။ ၵူၺ်းၼႃႇ ၵမ်းလိုၼ်းမႃး ၶဝ်ၵေႃႈၶတ်းၸႂ်တင်ႈဝၢၼ်ႈမိူင်းၶိုၼ်ႈမႃးၼၼ်ႉၼႃႇၶႃႈၼေႃႈ။ လီၵွၼ်ႇယူႇၼႆ ၶတ်းၸႂ်တင်ႈဝၢၼ်ႈမိူင်းၶိုၼ်ႈမႃးႁေလႄႈ တေႃႇထိုင်မိူင်းၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင် မိူဝ်ႈတႄႇၸႃႉမၼ်းၼႆႉ ပဵၼ်ဝၢၼ်ႈတမ်ႇငႃႈၵူၺ်းၼႆၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ လဵၵ်ႉလဵၵ်ႉဢွၼ်ႇၶႃႈၼေႃႈ။ တေမွၵ်ႈၵုင်းထဵပ်ႈၵူၺ်းၼႆၶႃႈ တၢင်းၵႂၢင်ႈမၼ်းၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ ဢမ်ႇမီးလူတ်ႉၾႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶဝ်ဢမ်ႇပေႃးၵႂၢင်ႈလႄႈ ဢမ်ႇမီးလူတ်ႉၾႆးၼၼ်ႉၼႃႇ တၢင်းလႂ်ၵေႃႈ ပဵၼ်ၼမ်ႉပၢင်ႇလၢႆႇ ႁွပ်ႈႁေမူတ်းၼၼ်ႉၶႃႈၼႃႇ။ မီးၵႂၢင်ႈႁိူဝ်းမိၼ်ၵူၺ်းၶႃႈ ႁိူဝ်းမိၼ်တၢင်ႇဝၢၼ်ႈတၢင်ႇမိူင်းမႃးလူင်းၶႃႈၼေႃႈ။ ၵူၺ်းၵႃႈ မိူင်းသိင်ႇၵပူဝ်ႇၼႆႉ ပဵၼ်မိူင်းတီႈဢၼ်ပိူၼ်ႈမႃးၵိုတ်းႁိူဝ်းသၢင်ႇၽေႃးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေလုၵ်ႉမိူင်းၵျႃႇပၢၼ်ႇမႃးၶႃႈၼေႃႈ၊ မိူင်းရတ်ႉသျႃး မိူင်းၵျႃႇပၢၼ်ႇၶဝ် မိူင်းၵဝ်းလီတႂ်ႈၶဝ် ၸိူဝ်းၼႆႉၶႃႈၼေႃႈ၊ မိူင်းထႆႇဝၢၼ်ႇ မိူင်းႁွင်ႇၵွင်ႇ မိူင်းၶႄႇ ဝႅတ်ႉၼၢမ်း ၸိူဝ်းၼႆႉၶႃႈၼေႃႈ၊ ၵူႈမိူင်းမိူင်းၶႃႈ၊ မိူင်းထႆး ၸိူဝ်းၼႆႉၶႃႈၼေႃႈ။ တေလႆႈၶီႇႁိူဝ်းလူင်းၵႂႃႇၸွမ်းၼမ်ႉထလေးၶႃႈၼေႃႈ၊ တေလႆႈၵႂႃႇၵိုတ်းလိုဝ်ႈတီႈမိူင်းသိင်ႇၵပူဝ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းသိင်ႇၵပူဝ်ႇၼႆႉ ပဵၼ်မိူင်းတိတ်းၸပ်းၼမ်ႉပၢင်ႇလၢႆႇ လႄႈ မီးတႃႈႁိူဝ်းၼမ်ႉလိုၵ်ႉၼၼ်ႉၶႃႈၼေႃႈ။ ပိူၼ်ႈၵိုတ်းလူင်းၵိၼ်ၶဝ်ႈၵိၼ်ၼမ်ႉၵၼ် ပိူၼ်ႈၵိုတ်းၼွၼ်းလိုဝ်ႈၼွၼ်းသၢင်ႈၵၼ် ၵႃႈၼၼ်ႉၼၼ်ႉၶႃႈၼေႃႈ။ ပေႃးလုၵ်ႉတၢင်းမိူင်းတႃဝၼ်းဢွၵ်ႇၵၢင်မႃး မိူင်းၸိူဝ်းၼႆႉၵေႃႈ သမ်ႉတေလႆႈမႃးဝႄႉတၢင်းမိူင်းသိင်ႇၵပူဝ်ႇၼႆႉၼႃႇ။ မၼ်းပဵၼ်တၢင်းပိူၼ်ႈၽၢၼ်ႇၵႂႃႇၽၢၼ်ႇမႃးႁႂ်ႈၼႆလႄႈ ပၵ်းပိူင်ပိူၼ်ႈၵေႃႈလီၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃး သိင်ႇၵပူဝ်ႇၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းၶႃႈၼေႃႈ။ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်း ၼႂ်းဢႃႇသီႇယၼ်ႇႁဝ်းၶႃႈ 10 မိူင်း 11 မိူင်းၼႆႉၶႃႈၼေႃႈ။ မိူဝ်ႈလဵဝ်မၼ်းမီး 11 မိူင်း ပေႃႇမႃးမိူင်းမႂ်ႇမႂ်ႇထႅင်ႈမိူင်းၼိုင်ႈ ၶဝ်လႆႈ ဝၼ်းလႅဝ်းၵွၼ်းၶေႃ မိူဝ်ႈ 1999 ၶႃႈၼေႃႈ။ မိူင်းတီႇမေႃးလႅတ်ႉတေႇ ဢၼ်ၼၼ်ႉၼႃႇ တီႇမေႃးလႅတ်ႉတေႇ ဢၼ်ဝႃႈၼႆႉ လႆႈမိူင်းလွတ်ႈလႅဝ်းၵွၼ်းၶေႃမႃး မိူဝ်ႈ 1999 ၶႃႈ။ မိူဝ်ႈၵွၼ်ႇၼႆႉၵေႃႈ ၶဝ်ပေႃးပဵၼ်မိူင်းႁင်းၵူၺ်းၶဝ်။ ၵမ်းၼႆႉ ဢိၼ်ႇတူဝ်ႇၼီးသျႃးၼႆႉၵေႃႈ သမ်ႉဢဝ်ဢူဝ်းၵၢတ်ႇ တိုဝ်ႉတၢင်းလီႁႅဝ် ၶိုၼ်းႁုပ်ႈသိမ်းမိူင်းၶဝ်ၼၼ်ႉၶႃႈၼႃႇ။ ၽိူဝ်ႇဝႃႈ သိုၵ်းဢင်းၵိတ်ႉၶဝ် ဢွၵ်ႇမိူင်းၵႂႃႇယဝ်ႉၼႆ တီႇမေႃးလႅတ်ႉတေႇၼႆႉၵေႃႈ ပဵၼ်မိူင်းႁင်းၵူၺ်းမၼ်း တႄႇဝႃႈ ဢမ်ႇတၼ်းႁိုင်တၼ်းၼၢၼ်း ဢိၼ်ႇတူဝ်ႇၼီးသျႃးၼႆႉ မိူင်းဢဵၼ်ႁႅင်းယႂ်ႇၼႆႉ ဢဝ်ဢဵၼ်ႁႅင်းသိုၵ်းၶိုၼ်းၵႂႃႇႁုပ်ႈသိမ်းမိူင်းၶဝ်ပႅတ်ႈၶႃႈၼေႃႈ။ ယူႇတႂ်ႈဢိၼ်ႇတူဝ်ႇၼီးသျႃးမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ၶဝ်ၵေႃႈတေႃႇသူႈမႃး ပဵၼ်တႄႉပဵၼ်ဝႃႈ ၵမ်းလိုၼ်းသုတ်းမႃးၵေႃႈ လႆႈၽၢတ်ႇဢွၵ်ႇဢိၼ်ႇတူဝ်ႇၼီးသျႃးၵႂႃႇၶႃႈၼေႃႈ။ ယဝ်ႉၵေႃႈ ပဵၼ်မိူင်းၼိုင်ႈႁင်းၶဝ် ႁွင်ႉဝႃႈ မိူင်းတီႇမေႃးလႅတ်ႉတေႇၼႆ မိူဝ်ႈလဵဝ်။ ဢႃႇသီႇယၼ်ႇၼႆႉ မၼ်းမီးယူႇတီႈ 11 မိူင်းၶႃႈၼေႃႈ။ မိူဝ်ႈၵွၼ်ႇၵွၼ်ႇၼႆႉ ပဵၼ် 10 မိူင်းၵူၺ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ လႆႈၶဝ်ႈမႃးၼႂ်းမိူင်းဢႃႇသီႇယၼ်ႇယဝ်ႉၶႃႈ။ ၵမ်းၼႆႉၼႆ ႁဝ်းၶႃႈမႃးတူၺ်းမိူင်းသိင်ႇၵပူဝ်ႇၼႆႉ ထၼႃးၶၢၼ်းၶွင်ၵမ်ႇၽႃႇၼႆႉ ပိူၼ်ႈဢဝ်ငိုၼ်းမႃးဝႆႉၼႂ်းထၼႃးၶၢၼ်းၸိူဝ်းၼႆႉၶႃႈၼေႃႈ။ ဢၼ်ပဵၼ်ၵူၼ်းမၢၵ်ႈၵူၼ်းမီးၶဝ် ဢၼ်ပဵၼ်ငိုၼ်းတၢင်ႇမိူင်းၸိူဝ်းၼႆႉ ပိူၼ်ႈဢဝ်မႃးၽၢၵ်ႇဝႆႉတီႈၼႂ်းပၢၼ်ႇၵမ်ႇၽႃႇၶွင်သိင်ႇၵပူဝ်ႇၼႆႉ မၼ်းၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ်ၵႂၢမ်း လွတ်ႈၽေး ၵႂၢမ်းလွတ်ႈၽေးမၼ်းသုင်ၼႃႇၶႃႈၼေႃႈ။ ၵႂၢမ်းလွတ်ႈၽေးမၼ်းသုင်ၼႃႇ။ ယဝ်ႉၵေႃႈ ယဝ်ႉၵေႃႈ ပိူၼ်ႈဝႃႈ မိူင်းသိင်ႇၵပူဝ်ႇၼႆႉ ပေႃးမႄႈယိင်းပႃးတွင်ႉယဝ်ႉၼႆ ႁႂ်ႈပွၵ်ႈမိူဝ်းၶိုၼ်းမိူင်းၽႂ်မိူင်းမၼ်း ဢၼ်ဝႃႈ မၼ်းၵေႃႈၵိုင်ႇဢဝ်ပွၵ်ႈမိူဝ်း ယဝ်ႉၵေႃႈ ငိုၼ်းၶဝ်ၵေႃႈလႆႈမိူဝ်းၼမ်ၶႃႈၼေႃႈ။ ပေႃးမႃးတူၺ်းငိုၼ်းလိူၼ်ၶွင်မိူင်းသိင်ႇၵပူဝ်ႇၼႆႉၶႃႈၼေႃႈ ငိုၼ်းလိူၼ်ၵူၼ်းၼင်ႈဝၢၼ်ႈၵူၺ်းၶႃႈဝႃႈ မိူဝ်ႈၵႆႈၼႆႉ ၶႃႈၵႂႃႇထွမ်ႇၺႃးၶႃႈၼေႃႈ။ ၶႃႈၵႂႃႇထွမ်ႇၺႃး မီးၼွင်ႉသၢဝ်ၵူၼ်းထႆးၵေႃႉၼိုင်ႈ ပိူၼ်ႈဢွၵ်ႇမႃးလၢတ်ႈၼႄ ၵႃႈႁႅင်းၶွင်မိူင်းသိင်ႇၵပူဝ်ႇၼႆႉၶႃႈၼႃႇ။ မၼ်းယူႇ လႆႈယူႇတီႈ 1 လိူၼ်ၼႆႉၶႃႈၼေႃႈ။ ၵူၼ်းၼင်ႈဝၢၼ်ႈၼႆႉ ၵႂႃႇႁဵတ်းၵၢၼ်ၼႂ်းလၢၼ်ႉဢႃႁၢၼ်ၼႆႉၶႃႈၼႃႇ သၽေႃႉၵူၼ်းၼင်ႈဝၢၼ်ႈၼႆႉ လႆႈယူႇတီႈ 3000 ပၢႆၶႃႈ ငိုၼ်းတေႃႇလႃႇၼႆႉၶႃႈၼႃႇ။ ပေႃးမႃးလႅၵ်ႈၵၼ် ငိုၼ်းထႆးၼႆႉ တူၵ်းယူႇ 1 လိူၼ်ၼႆႉ 86,000 ဝၢတ်ႇၼႆၶႃႈၼေႃႈ။ 86,000 ဝၢတ်ႇၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ႁူဝ်ၼႃႈၶႃႈၼေႃႈ ၶိုၼ်ႈမႃးထႅင်ႈဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၶဝ်ႈႁဵတ်းၽၵ်းၼၼ်ႉ ပိူၼ်ႈႁွင်ႉဝႃႈ ၵုၵ်ႉၼႆၶႃႈၼေႃႈ။ ယဝ်ႉသမ်ႉလႆႈယူႇတီႈ 96,000 ဝၢတ်ႇၼႆၶႃႈၼေႃႈ။ ၵႃႈၵၼ်ပဵၼ်မိုၼ်ႇၶႃႈၼေႃႈ။ ၵမ်းၼႆႉ ပေႃးပဵၼ် ၽူႈၸတ်းၵၢၼ်ပေႃႇရိႁၢၼ် လၢၼ်ႉဢႃႁၢၼ်ၼႆၶႃႈၼႃႇ လႆႈယူႇတီႈသႅၼ်ပၢႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ လႆႈငိုၼ်းထႆးၼႆႉ သႅၼ်ပၢႆၶႃႈ 1 လိူၼ်ၼႆႉၶႃႈၼႃႇ ၼႂ်းမိူင်းသိင်ႇၵပူဝ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ပိူၼ်ႈဝႃႈ တီႈမိူင်းထႆးၼႆႉၶႃႈၼေႃႈ ပိူၼ်ႈဝႃႈ တၢင်းမိူင်းထႆးႁဝ်းၵေႃႈ လူဝ်ႇမၵ်းမၼ်ႈၸိူင်ႉၼၼ်ဢေႃႈ ၼႆၼေႃႈ လူဝ်ႇမၵ်းမၼ်ႈၸိူင်ႉမိူင်းသိင်ႇၵပူဝ်ႇဢေႃႈ ၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းငိုၼ်းလိူၼ် ဢၼ်ၵႃႈႁႅင်းၶွင်မိူင်းၼႆႉၶႃႈၼေႃႈ မိူင်းထႆးၼႆႉ ၸွင်ႇႁဝ်းသမ်ႉပေႃးၵိၼ်ပေႃးၸႂ်ႉလႆႈ ၸွင်ႇႁဝ်းၶႃႈၶိုၼ်းပေႃးၶီႇၶိူင်ႈဝိၼ်ၼႂ်းမိူင်းႁဝ်းၼႆၶႃႈၼေႃႈ။ ၶႃႈမႃးတႅၵ်ႈၵၼ်တူၺ်း ပိူၼ်ႈဝႃႈ ၵႃႈႁႅင်းၶၼ်ႈတမ်ႇၼႆၶႃႈၼႃႇ ရႅင်းငၢၼ်းၶၼ်ႈတမ်ႇ ဢၼ်ပီႈၼွင်ႉထႆးၶဝ်ဝႃႈၼႆႉ ဝၼ်း 320 ဝႆႉၶႃႈၼႃႇ။ 320 ၼႆႉ ၵမ်းၼႆႉ ပေႃးလိူၼ်ၼႆႉ မီး 30 ဝၼ်းၼႆလႄႈ မႃးၵုၼ်း 320 ၼႆႉ မၼ်းတေလႆႈယူႇ 1 လိူၼ်ၼႆႉ 9,600 ဝၢတ်ႇၵူၺ်းၶႃႈ။ ငိုၼ်း 9,600 ဝၢတ်ႇၼႆႉၼႆႉ ပေႃးႁဝ်းမႃးၶၢတ်ႈႁွင်ႈယူႇ ၼိုင်ႈႁွင်ႈၼႆႉ 2,000 ႁဝ်းၼႆလႄႈ ၼိုင်ႈႁွင်ႈ 2,000 ၼႆႉ ၵႃႈႁွင်ႈၵႂႃႇၶႃႈၼေႃႈ 2,000 ငိုၼ်း 9,600 ၶႃႈၼေႃႈ မၼ်းတေလိူဝ်ယူႇ 7,600 ၶႃႈၼေႃႈ။ ၵမ်းၼႆႉ ၵႃႈၼမ်ႉၵႃႈၾႆးမႃးထႅင်ႈႁေ ႁဝ်းဝႃႈ 500 ၼႆလႄႈ ပဵၼ်ၵႂႃႇ 2,500 ၶႃႈၼေႃႈ လိူဝ်ၵႂႃႇ 7,100 ၵူၺ်းၶႃႈ။ ၵမ်းၼႆႉသမ်ႉမႃးထႅင်ႈ ၵႃႈၵိၼ်ၵႃႈယမ်ႉ ၶႃႈလူး ၸႂ်ႉၸၢႆႇတေႃႇလိူၼ်ၼႆႉ ႁဝ်းဝႃႈ 3,000 ၼႆလႄႈ တူၵ်းယူႇဝၼ်းလႂ်လွႆးၼႆလႄႈ မၼ်း 7,100 ၶႃႈၼေႃႈ။ 7,100 ၼႆႉ ႁဝ်းမႃးၼုၵ်ႈဢွၵ်ႇပႅတ်ႈထႅင်ႈ 3,000 ၼႆ လိူဝ် 4,100 ယဝ်ႉၶႃႈ ပီႈၼွင်ႉၶဝ်။ ပေႃး 4,100 ၼႆၼႆ ၵမ်းၼႆႉ ၵႃႈလုၵ်ႈၵႂႃႇႁူင်းႁဵၼ်း ၵႃႈလုၵ်ႈ ၵႃႈၵိၼ်ၵႃႈယမ်ႉၼႆႉ တေပၼ်ဝၼ်း 50 ဝၢတ်ႇၼႆလႄႈ 50 ဝၢတ်ႇၼႆႉ ပေႃး 1 လိူၼ်ၼႆႉ ၵႂႃႇၵႃႈႁိုဝ်ၶႃႈ။ 1 လိူၼ်ၼႆႉ ၵႂႃႇ 1,500 ၶႃႈၼေႃႈ။ ၵႂႃႇ 1,500 ၶႃႈၼႃႇ။ မိူဝ်ႈၵႆႈလိူဝ် 4,100 ၼေႃႈ၊ ႁဝ်းမႃးၼုၵ်ႈဢွၵ်ႇပႅတ်ႈထႅင်ႈ 1,500 ၼႆ တေၵိုတ်းဢဝ်ၵႃႈႁိုဝ်ၵူၺ်းၶႃႈ ပီႈၼွင်ႉၶဝ်။ ၵိုတ်းဢဝ် 2,000-3,000 ၼႆႉၶႃႈယဝ်ႉၼေႃႈ။ ၵိုတ်းဢဝ် 2,000 ပၢႆၶႃႈယဝ်ႉ ၶႃႈၼႃႇ 2,500 ၼႃႇ။ မၼ်းတေလိူဝ်ဢေႇၼႃႇႁႃႉ ႁဝ်းဝႃႈၼႃႇ။ ဢမ်ႇပႆႇၸၢႆႇဝူၺ်ႇၵွၼ်ႇၶႃႈၼႃႇ၊ ပေႃးၸၢႆႇဝူၺ်ႇ မၼ်းႁိုဝ်လိူဝ်သင်ဢႃႇၼႃႇ။ ၵႃႈပွၵ်ႈမိူဝ်းၵိူတ်ႇလုၵ်ႈမိူင်းႁဝ်း ဢၼ်ဝႃႈၼၼ်ႉၶႃႈၼႃႇ။ မၼ်းဢမ်ႇငၢႆႈငၢႆႈ သင်ၸိူဝ်ႉဝႃႈ ၵႃႈႁႅင်းပီႈၼွင်ႉရႅင်းငၢၼ်းတၢင်ႇလၢဝ်းႁဝ်းၶႃႈၼႆႉ လႆႈၼမ်မိူၼ်ၸိူင်ႉၼင်ႇမိူင်းသိင်ႇၵပူဝ်ႇတႄႉ ၸူမ်းၼႃႇၶႃႈၼႃႇ ၸူမ်းၼႃႇ။ ဢၼ်ၵူၼ်းတၢင်းႁိူၼ်းတၢင်းယေးၼႆႉ ဢမ်ႇတၢပ်ႈလႆႈမႃးမိူင်းထႆးဝႃႈ မႃးၵေႃႉလဵဝ်ႁေၵေႃႈ ႁႃလဵင်ႉၵူၼ်းတၢင်းႁိူၼ်းၼႆႉၵေႃႈ သူင်ႇမိူဝ်းပၼ် သူင်ႇမိူဝ်းပၼ်ၼႆၵေႃႈလႆႈၶႃႈၼႃႇ။ ၼႃႇ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉထႆးႁဝ်း မၢင်ၸုမ်းၶႃႈၼေႃႈ မၢင်ၸုမ်းၼႆႉ ပိူၼ်ႈဝႃႈ ၵူၼ်းႁဵတ်းၵၢၼ်ၼႆႉ ႁဝ်းလူဝ်ႇယူႇ ၵူၺ်းၼႃႇ ႁဝ်းဢမ်ႇလူဝ်ႇၽႃႇရ ၼႆၶႃႈဝႃႈ။ ၵူၼ်းထဝ်ႈၵေႃႈ ႁဝ်းဢမ်ႇလူဝ်ႇ၊ လုၵ်ႈဢွၼ်ႇၵေႃႈ ႁဝ်းဢမ်ႇလူဝ်ႇ၊ ႁဝ်းလူဝ်ႇရႅင်းငၢၼ်း ၼႆဝႃႈ ၶဝ်ဝႃႈၶႃႈၼႃႇ။ ၵမ်းၼႆႉ ရႅင်းငၢၼ်းဢၼ်တေၶဝ်ႈမႃးႁဵတ်းၵၢၼ်တီႈမိူင်းထႆးၼႆႉ မၼ်းသမ်ႉမႃႇတထၢၼ်ၶႃႈလူးၼႃႇ၊ မၼ်းဢမ်ႇၸႂ်ႈဝႃႈ ၸူတ်ႇ MoU ထဝဵၼ်းပဵၼ်တၢင်းၵၢၼ်ၵၼ် ႁႂ်ႈၶဝ်ႈမႃးၶႃႈၼႃႇ။ မၼ်းပၢႆႈတၢႆႁႂ်ႈၶဝ်ႈမႃးၶႃႈၼႃႇ။ မၼ်းပၢႆႈပၢင်တိုၵ်းႁႂ်ႈၶဝ်ႈမႃး ဢမ်ႇၸၢင်ႈႁဵတ်းႁိုဝ်၊ မၢင်တီႈၵေႃႈ ပိူၼ်ႈတဵၵ်းတဵင်ပေႉၵိၼ်ၼႃႇ ဢႃးလၢႆးလႄႈ ပၢႆႈၶဝ်ႈမႃး။ မၼ်းၶႂ်ႈမႃးလႄႈမႃး ဢမ်ႇၸႂ်ႈၶႃႈ မၢင်ၵေႃႉၼႆႉၶႃႈၼႃႇ။ ဢၼ်တီႈၵူၼ်းၶႂ်ႈမႃးႁဵတ်းႁႃၵိၼ်လဵင်ႉတွင်ႉၵေႃႈမီးယူႇ။ ဢၼ်မၢင်ၵေႃႉၼႆႉ ၵမ်ႈၼမ်ၼမ်ၼႆႉ သမ်ႉတေထုၵ်ႇတၢင်းသိုၵ်းမၢၼ်ႈပေႉၵိၼ်ၼႄႇ သိုၵ်းတႆးပေႉၵိၼ်ၼႄႇၼႆ။ သိုၵ်းတႆးႁဝ်းၶႃႈ ၵမ်ႈၽွင်ႈၵေႃႈ ၵဵပ်းဢဝ်လုၵ်ႈဢဝ်လၢင်းပိူၼ်ႈ ၵႂႃႇႁဵတ်းသိုၵ်းၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပၢႆႈသိုၵ်းပလွင်ၼႆႉ ပၢႆႈသိုၵ်းၵူဝ်းၵၢင်ႉၼႆႉ ပၢႆႈသိုၵ်းဝႃႉၼႆႉ ၼႆႉ သိုၵ်းၸႃႉပရႃႉသိုၵ်းၼႆႉ မၼ်းမီးယူႇတီႈၼႂ်းမိူင်းတႆးၶႃႈၼႃႇ။ ၵမ်ႈၽွင်ႈၵေႃႈ ပၢႆႈသိုၵ်းပဢူဝ်းဢႃႉ ၵမ်ႈၽွင်ႈ တႆးႁဝ်းတေႃႇတႆးႁဝ်း တိုၵ်းၵၼ်ၼႆႉ ပၢႆႈသိုၵ်းတႆးႁဝ်းဝႃႈ ၼႆၸိူင်ႉၼႆၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ ရႅင်းငၢၼ်းမႃႇတထၢၼ် မိူၼ်ၸိူင်ႉမိူင်းသိင်ႇၵပူဝ်ႇၶႃႈၼႃႇ။ ပေႃးဝႃႈႁဝ်းတေၵႂႃႇမိူင်းသိင်ႇၵပူဝ်ႇၼႆၶႃႈၼေႃႈ ႁဝ်းတေလႆႈၵႂႃႇႁဵတ်းဝႂ်ပၢတ်ႉသပွတ်ႉၶႃႈၼေႃႈ။ ၵႂႃႇႁဵတ်းၼႆႉ မၼ်းယၢပ်ႇၼႃႇၶႃႈ၊ မၼ်းဢမ်ႇၸႂ်ႈငၢႆႈငၢႆႈ၊ သဵင်ႈငိုၼ်းၼမ်ဝႃႈၼမ်။ မိူၼ်ၸိူင်ႉၼင်ႇဝႃႈ မၼ်းတေလႆႈမေႃၵႂၢမ်းဢင်းၵိတ်ႉဢဝ်လႅတ်းၵွၼ်ႇၶႃႈၼႃႇ။ ပေႃးႁဝ်းဢမ်ႇမေႃၵႂၢမ်းဢင်းၵိတ်ႉဢဝ်လႅတ်းၼႆၵေႃႈ ႁဝ်းဢမ်ႇတေႁဵတ်းၵႂႃႇလၢတ်ႈတေႃႇပိူၼ်ႈ တေႁဵတ်းၵႂႃႇၵပ်းသိုပ်ႇတိတ်းတေႃႇပိူၼ်ႈၼႃႇၼႃႇ။ ၶႃႈႁၼ်ၵမ်ႈၼမ် ၵူၼ်းၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ တေပဵၼ်ၵူၼ်းလုၵ်ႈဢွၼ်ႇၵျွင်းၶဝ်ၶႃႈၼေႃႈ၊ တီႈပိူၼ်ႈဢွင်ႇတၢၼ်း 9 တၢၼ်း 10 တၵ်ႉၵတူဝ်ႇၶဝ် တီႈမိူဝ်ႈပိူၼ်ႈမေႃလၢတ်ႈၵႂၢမ်းဢင်းၵိတ်ႉ ဢဝ်လႅတ်းၼၼ်ႉၶႃႈ တီႈပိူၼ်ႈၵႂႃႇၼႆႉၶႃႈၼႃႇ။ ၵႂႃႇၼႆႉၵေႃႈ သဵင်ႈငိုၼ်းၼမ်ၼႃႇ ပေႇၸႂ်ၶႃႈၼႃႇ။ ပေႃႈမႄႈႁဝ်း ထွၵ်ႈပၢမ်ႉၵႂႃႇၼႆႉ မီးဝူဝ်းၶၢႆဝူဝ်း မီးၵႂၢႆးၶၢႆၵႂၢႆး မီးၼႃးၶၢႆၼႃး။ ၵူၺ်းၵႃႈ ဢၼ်ၶဝ်ၵႂႃႇလႆႈမႃးၼႆႉ မၼ်းသမ်ႉတၢၼ်ႇၼႃႇၶႃႈၼႃႇ။ မႃးလႅၵ်ႈငိုၼ်းမႃးၼႆႉ လႆႈပဵၼ်ႁူဝ်ပၢၵ်ႇသႅၼ်မၼ်းၼႃႇ တေႃႇလိူၼ်ၼႆႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ မိူဝ်ႈၶႃႈယူႇမိူင်းတႆးၼႆႉ ၶႃႈလႆႈယိၼ်းဝႃႈ ၵူၼ်းတၢင်းမိူင်းႁဝ်း ၵမ်ႈၽွင်ႈၼႆႉ ၶဝ်ၵႂႃႇႁဵတ်းၵၢၼ် လုၵ်ႈယိင်းၶဝ်ၵႂႃႇႁဵတ်းၵၢၼ် မိူင်းသိင်ႇၵပူဝ်ႇၼႆႉ လႆႈ 1 လိူၼ်ၼႆႉ 38 သႅၼ်ငိုၼ်းမၢၼ်ႈၼႆဝႃႈ။ 38 သႅၼ်ငိုၼ်းမၢၼ်ႈၼႆႉ မၼ်းၵေႃႈၼမ်ၼႃႇၶႃႈ မိူဝ်ႈပၢၼ်ၼၼ်ႉၼႃႇ မၼ်းၸႂ်ႈပၢၼ်မိူဝ်ႈလဵဝ်ၼႆႉ။ မိူဝ်ႈပၢၼ်ၼၼ်ႉၼႆႉ ပေႃးငိုၼ်းမၢၼ်ႈ 100,000 ၶႃႈၼေႃႈ မႃးလႅၵ်ႈငိုၼ်းထႆးလႆႈ 5,000 ၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မိူဝ်ႈပၢၼ်ၶႃႈယူႇမိူင်းတႆးပုၼ်ႉ ငိုၼ်းမၢၼ်ႈၼႆႉ ၵႃႈၶၼ်ယႂ်ႇယူႇ မိူဝ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉလႃႈ 500-600-700 ၼႆႉ လႆႈငိုၼ်းထႆး ငိုၼ်းမၢၼ်ႈ 100,000။ ငိုၼ်းထႆး 500-700 ၼႆႉ မိူဝ်ႈလဵဝ်ၼႆႉ 600-700 ၼႆႉ 700-800 ၼႆႉ လႆႈငိုၼ်းထႆး 100,000 ၶႃႈ မိူဝ်ႈလဵဝ်။ မိူဝ်ႈပၢၼ်ၶႃႈယူႇမိူင်းႁဝ်းၼႆႉ ငိုၼ်းထႆး 5,000 ၼႆႉ လႆႈငိုၼ်းမၢၼ်ႈ 100,000။ မိူဝ်ႈၼၼ်ႉ ငိုၼ်းမၢၼ်ႈမီးၵႃႈမီးၶၼ်ၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ လုၵ်ႈယိင်းသၢဝ်ၶဝ် ၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ 1 လိူၼ်ၼႆႉ ၶဝ်လႆႈယူႇတီႈ 38 သႅၼ်ငိုၼ်းမၢၼ်ႈၼႆၶႃႈၼႃႇ။ ၼမ်တႄႉၼမ်ဝႃႈ ၼႃႇ ပီႈၼွင်ႉၶဝ်။ ပေႃးပဵၼ်ၼၼ် ႁဝ်းၵေႃႈ ပွၵ်ႈမိူဝ်းႁေၵေႃႈ မိူဝ်းၵိူတ်ႇလုၵ်ႈမိူင်းႁဝ်းလႆႈ ၵႂႃႇႁဵတ်းၵၢၼ်ၵေႃႉလဵဝ် ပေႃးလဵင်ႉၵူၼ်းတၢင်းႁိူၼ်းၶႃႈၼႃႇ ပေႃးဝႃႈၼၼ်ၶႃႈၼႃႇ။ လူၺ်ႈတီႈဝႃႈ ပေႃႈမႄႈဢမ်ႇလူဝ်ႇၶဝ်ႈမႃး လုၵ်ႈလၢင်းဢမ်ႇလူဝ်ႇၶဝ်ႈမႃးဝႃႈ ႁႃငိုၼ်းႁေ သူင်ႇမိူဝ်း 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 ႁႂ်ႈၼႆလႆႈၶႃႈ တေဢဝ်တႅၵ်ႈၼိူင်းၼႄၵၼ်ၶႃႈၼေႃႈ။ ၵမ်းၼႆႉ မႃးႁဵတ်းၵၢၼ်မိူင်းထႆးဢလူး ၵေႃႉလဵဝ်သူင်ႇမိူဝ်းတၢင်းႁိူၼ်း ၸွင်ႇမၼ်းလႆႈ မၼ်းဢမ်ႇလႆႈၶႃႈ။ ပေႃးမၼ်းၸၢႆႇဝူၺ်ႇၸၢႆႇလူင် ၸိူင်ႉႁဝ်းၶႃႈ ငိုၼ်းလိူၼ် 9,600 ၼႆႉ ႁဝ်းၸၢႆႇၸမ်ပေႃးၶႃႈၼႃႇ။ ႁၼ်ဢီႈသင်ၵေႃႈၶႂ်ႈလႆႈ ႁၼ်ဢီႈသင်ၵေႃႈ ၶႂ်ႈသိုဝ်ႉဝႆႉၼႃႇ မၼ်းႁိုဝ်လိူဝ်သင်ဢႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ မိူင်းလႄႈမိူင်း မၼ်းတႅၵ်ႈၼိူင်းၵၼ်လၢႆၶႃႈၼႃႇ။ ႁဝ်းလူဝ်ႇလႆႈႁဵတ်းပၵ်းပိူင်လၵ်းမိူင်းႁဝ်း ႁႂ်ႈမၼ်းမိူၼ်ၼွၵ်ႈမိူင်းၼႆ။ ပေႃးဢဝ်ပၵ်းပိူင်လၵ်းမိူင်းၶဝ် ႁဵတ်းႁႂ်ႈမၼ်းမိူၼ်မိူင်းသိင်ႇၵပူဝ်ႇၼႆ ၶႃႈဝႃႈတႄႉ မၼ်းႁၢမ်းဢဝ်ၶႃႈၼႃႇ။ မၼ်းမီးၵူၼ်းဝႅၵ်ႇပုၼ်ဝႅၵ်ႇသၢႆးဢႃႈ။ ၼႆႉ ပႆႇၸႂ်ႈရႅင်းငၢၼ်းၽီမိုဝ်းၶႃႈ။ ဢၼ်တီႈမိူင်းသိင်ႇၵပူဝ်ႇၼႆႉ တိုၵ်ႉႁႃပဵၼ်ၵူၼ်းလၢင်ႉဝၢၼ်ႇ လၢင်ႉထူၺ်ႈ လၢင်ႉၸၢၼ်းၼႆၶႃႈၼေႃႈ။ ပေႃးပဵၼ်ရႅင်းငၢၼ်းၽီမိုဝ်း လႃႈလႃႈ ရႅင်းငၢၼ်းၽီမိုဝ်းၵႂႃႇပုၼ်ႉတႄႉ ႁၢမ်ႈၵႃႈလႄႈၼၼ်ႉ လႆႈပဵၼ်လိူၼ်သႅၼ်ပၢႆၵၼ်ၼႃႇ။ မၼ်းပဵၼ်ၸိူင်ႉၼႆ။ ၶဝ် မၼ်းမိူၼ်ၸိူင်ႉၼင်ႇဝႃႈ ငိုၼ်းၼႆႉ မၼ်းမီးသွင်ၽၢႆႇၶႃႈၼေႃႈ။ တႃႇၽၢႆႇပဵၼ်ႁၢင်ႈၵွင်းႁူဝ်ၵူၼ်းၶႃႈၼေႃႈ၊ ထႅင်ႈၽၢႆႇၼႆႉ ပဵၼ်ႁၢင်ႈၵွင်းမူးၶႃႈၼႃႇ။ ၶဝ်ဢမ်ႇတူၺ်းသွင်လၢၼ်ႈၼႃႇ၊ လဵၼ်မၼ်းမီးသွင်လၢၼ်ႈၼႃႇ၊ မီးလၢၼ်ႈ လၢၼ်ႈလမ်လႄႈ လၢၼ်ႈၶၢဝ်ၼႃႇ ပိူၼ်ႈဝႃႈ ၵႂၢမ်းထႆးဝႃႈၼႃႇ။ မိူၼ်ၸိူင်ႉၼင်ႇငိုၼ်းၼႆႉ မၼ်းမီးတင်းၽၢႆႇပဵၼ်သီၶၢဝ် ၽၢႆႇပဵၼ်သီလမ် ၼႆၶႃႈဝႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဝ်းၶႃႈမႃးတူၺ်း ဢၼ်မၢၵ်ႈမီးလိူဝ်သေပိူၼ်ႈ ၼႂ်းမိူင်းဢႃႇသီႇယၼ်ႇ ႁဝ်းၶႃႈ 10 မိူင်းၼႆႉၵေႃႈ သမ်ႉပဵၼ်မိူင်းသိင်ႇၵပူဝ်ႇၶႃႈလူး။ မၢႆ 10 ၼႆႉ မိူင်းမၢၼ်ႈၶႃႈၼႃႇ တူၵ်းတႅမ်ႇလိူဝ်ပိူၼ်ႈသုတ်းဢႃႈ။ ၵႃႈႁႅင်းၼႆႉ တေႃႇပီၼႆႉ လႆႈ 40,000 ဝၢတ်ႇ ပေႃးမႃးလႅၵ်ႈငိုၼ်းထႆးၵၼ်ၼေႃႈ။ ယဝ်ႉၵေႃႈ မၢၼ်ႈၼႆႉ လႆႈမၢႆထီႉ 10 ပုၼ်ႉၶႃႈ။ တီႇမေႃးလႅတ်ႉတေႇၼႆႉ မၢႆထီႉ 11 ပုၼ်ႉၵွၼ်ႇ။ မၢၼ်ႈၼႆႉ မၢႆထီႉ 10 ၶႃႈၼေႃႈ။ ပၢႆးမၢၵ်ႈမီးၼႆႉ တူၵ်းတႅမ်ႇပေႃးၵႃႈႁိုဝ်။ ၵမ်းၼႆႉ မၢႆသွင်မႃးၼႆႉ ပဵၼ်မိူင်းလၢဝ်းၶႃႈ။ မိူင်းလၢဝ်းၼႆႉ တင်းၵျႃႉလိူဝ်မိူင်းမၢၼ်ႈၼႆႉၵွၼ်ႇၶႃႈၼႃႇ။ ပၢႆးမၢၵ်ႈမီးၶဝ် ၶဝ်ၶၢႆပႅတ်ႉတႃႇရီႇၾႆးၾႃႉၼၼ်ႉ ယၢင်ႇၵေႃႈ ၶဝ်မႃးႁဵတ်း ဢဝ်မႄႈၼမ်ႉၶူင်ၼႆႉ ႁဵတ်းၾႆး ႁႅဝ်ၵေႃႈ ဢွၵ်ႇၵႂႃႇၶၢႆမိူင်းဝႅတ်ႉၼၢမ်းဢႃႈ ၶဝ်ၵႂႃႇၶၢႆမိူင်းၶႄႇ ၶၢႆၶဝ်ႈမႃးမိူင်းထႆးဝႃႈၼႆၼႃႇ ၶဝ်လႆႈငိုၼ်းတီႈၼႆႈၼမ်ၼႃႇ။ ယဝ်ႉၵေႃႈ ယၢင်ႇဢႃႈ ဢၼ်ပဵၼ်တွင်းလႅင်းဝႃႈ ႁႄႈမိူင်လႄႈတွင်းလႅင်း ဢၼ်ၼၼ်ႉၼႃႇ ဢၼ်တီႈဝေႃႇတွင်းလႅင်းဝႃႈ ဝေႃႇငိုၼ်းဝေႃႇၶမ်းဝႃႈၼႆ မီးၼမ်ၼႃႇၶႃႈ ၼႂ်းမိူင်းလၢဝ်းၼႆႉၶႃႈၼႃႇ။ ၶဝ်လႆႈတီႈၼၼ်ႈငိုၼ်းၶႃႈၼႃႇ။ ယဝ်ႉၵေႃႈ သမ်ႉလႆႈတီႈၵူၼ်းလႄႇမိူင်းၽွင်ႈၼၼ်ႉၶႃႈၼႃႇ။ မိူင်းမၢၼ်ႈၼႆႉၵေႃႈ လႆႈတီႈဢၼ်ၼၼ်ႉၽွင်ႈဢႃႈ တီႈသႅင်မိူင်းၵုတ်ႈ သႅင်ၽႃၵၢၼ်ႉၶဝ်ၸိူဝ်းၼႆႉ သႅင်ၶဵဝ်ၽႃၵၢၼ်ႉၼႃႇ သႅင်မိူင်းၵုတ်ႈ သႅင်မိူင်းသူႈလႄႈ တင်းထၢတ်ႈလႄႈလႄႈ ၸိူဝ်းၼႆႉ တေႃႇတၢင်ႇၶဝ်ၵႂႃႇၶၢႆမိူင်းၶႄႇ။ ၵူၺ်းၵႃႈ မိူင်းမၢၼ်ႈၼႆႉ မၼ်းပဵၼ်တီႈဝႃႈ မၼ်းမီးပၢင်တိုၵ်းၼႂ်းၵမ်ႇၽႃႇၶႃႈၼေႃႈ ပၢင်တိုၵ်းၼႂ်းမိူင်း ၵူၼ်းၼွၵ်ႈမိူင်းၵေႃႈ ဢမ်ႇပေႃးမႃးလႄႇၼႆလႄႈ ပၢႆးမၢၵ်ႈမီးမၼ်းၵေႃႈတူၵ်းၼႃႇ ပိူၼ်ႈၵေႃႈပိၵ်ႉၽၵ်းတူမိူင်းပႅတ်ႈႁူဝ်ၶဝ်ၶႃႈၼေႃႈ ၵႂၢမ်းၶၢႆတိတ်းၶဝ်ၼၼ်ႉၶႃႈၼႃႇ တင်းမိူင်းဢမေႇရိၵၢၼ်ႇ မိူင်းယူးရူပ်ႉၸိူဝ်းၼႆႉ။ မၢႆထီႉ 10 ၼႆႉပဵၼ်မိူင်းမၢၼ်ႈ မၢႆထီႉ 9 ၼႆႉပဵၼ်မိူင်းလၢဝ်း မၢႆထီႉ 8 ၼႆႉပဵၼ်မိူင်းၵမ်ႇပူးၶျႃးၶႃႈၼေႃႈ။ ယဝ်ႉၵေႃႈ မၢႆထီႉ 4 ၼႆႉ ပဵၼ်မၢႆထီႉ 6 ၶႃႈၼေႃႈ။ မၢႆထီႉ 10 ပဵၼ်မိူင်းမၢၼ်ႈ၊ မၢႆထီႉ 9 ပဵၼ်မိူင်းလၢဝ်း၊ မၢႆထီႉ 8 ပဵၼ်မိူင်းၵမ်ႇပူးၶျႃး မိူင်းၵမ်ႇပူးတီးယႃးၼၼ်ႉၼႃႇ။ ယဝ်ႉၵေႃႈ မၢႆထီႉ 7 မၢႆထီႉ 7 ၼႆႉ တေပဵၼ်မိူင်းၽိလိပ်ႉပိၼ်းၶႃႈၼေႃႈ။ ယဝ်ႉၵေႃႈ မၢႆထီႉ 6 ၼႆႉ ပဵၼ်မိူင်းထႆးၶႃႈ။ ယဝ်ႉၵေႃႈ မၢႆထီႉ 6 ၼႆႉ ပဵၼ်မိူင်းဝႅတ်ႉၼၢမ်းၶႃႈၼေႃႈ ပၢႆးမၢၵ်ႈမီးၼႆႉၼႃႇ။ ဝႅတ်ႉၼၢမ်းၼႆႉ တိုၵ်ႉဢေႇလိူဝ်ထႆးယူႇ တႄႇဝႃႈ ဝၢင်ႇဢၼ်ၵေႃႈ ပူၼ်ႉထႆးၵႂႃႇၶႃႈၼေႃႈ ပၢႆးမၢၵ်ႈမီးၶဝ်။ ယဝ်ႉၵေႃႈ မၢႆထီႉ 5 ၼႆႉ ပဵၼ်မိူင်း ဢၼ်ယၢင်ႇၵေႃႈ ဢိၼ်ႇတူဝ်ႇၼီးသျႃး၊ မၢႆထီႉ 4 ၼႆႉ ၸင်ႇလႆႈမႃးမိူင်းထႆး၊ မၢႆထီႉ 3 မိူင်းမလေးသျႃးၶႃႈၼေႃႈ။ ယဝ်ႉၵေႃႈ မၢႆထီႉ 2 ၼႆႉ မိူင်းပရူႇၼၢႆး၊ ယဝ်ႉၵေႃႈ မၢႆထီႉ 1 ၼႆႉ ပဵၼ်မိူင်းသိင်ႇၵပူဝ်ႇၶႃႈၼေႃႈ။ ပၢႆးမၢၵ်ႈမီးၶဝ်ၶႅမ်ႉၼႃႇ မိူင်းသိင်ႇၵပူဝ်ႇၼႆႉၶႃႈၼေႃႈ။ 1 ပီၼႆႉ ၵူၼ်းမိူင်းသိင်ႇၵပူဝ်ႇၼႆႉ ငိုၼ်းလိူၼ်ၶဝ်ၼႆႉ လႆႈပဵၼ်သႅၼ်ပၢႆ ၼႆဝႃႈ ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉၶႃႈၼႃႇ။ ပေႃးသႅၼ်ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉ မႃးလႅၵ်ႈငိုၼ်းထႆးၼႆႉ လႆႈပဵၼ် 3 လၢၼ်ႉ 2 သႅၼ်ဝၢတ်ႇၶႃႈၼေႃႈ။ ပေႃးမႃးလႅၵ်ႈငိုၼ်းထႆးၵၼ်ၼႃႇ 3 လၢၼ်ႉ 2 သႅၼ်ဝၢတ်ႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၵႂႃႇၵၼ်ႁႅင်းၼႃႇၶႃႈၼႃႇ။ ပေႃးမိူၼ်ၸိူင်ႉၼင်ႇဝႃႈ ၶႂ်ႈဢဝ်ႁႅင်းၵၢၼ် ႁႂ်ႈမၼ်းမိူၼ်မိူင်းသိင်ႇၵပူဝ်ႇၼႆတႄႉၵေႃႈ တႃႇမၼ်းတေမိူၼ်မိူင်းသိင်ႇၵပူဝ်ႇၼႆႉ ၶႃႈဝူၼ်ႉဝႃႈမၼ်းယၢပ်ႇၶႃႈၼေႃႈ မၼ်းယၢပ်ႇ။ ၵႃႈႁႅင်းၼႆႉ ဢေႇတႄႉဢေႇဝႃႈၶႃႈၼေႃႈ။ ဢၼ်ႁဵတ်းလႆႈယူႇၼႆႉၵေႃႈ မီးပီႈၼွင်ႉ ၵူၼ်းတၢင်ႇလၢဝ်းႁႂ်ႈၶႃႈၼႃႇ ၵူၼ်းဢၼ်ပၢႆႈတၢႆႁႂ်ႈၶဝ်မႃးလႆႈမႃးႁဵတ်းလႆႈၵူၺ်း။ ပေႃးပိူၼ်ႈမီးတၢင်းလိူၵ်ႈၼႆ ပိူၼ်ႈၵေႃႈဢမ်ႇႁဵတ်းၶႃႈၼေႃႈ။ ယဝ်ႉၵေႃႈပိူၼ်ႈၸိူင်ႉၼင်ႇ ပီႈၼွင်ႉထႆးၶဝ် ပိူၼ်ႈၵေႃႈႁဵတ်းၵၢၼ်ၼွၵ်ႈမိူင်းၶႃႈၼေႃႈ၊ ပိူၼ်ႈၵေႃႈႁဵတ်းၵၢၼ်ၼွၵ်ႈမိူင်း မိူင်းဢၼ်လႆႈၵႃႈႁႅင်းသုင်သုင် မိူၼ်ၸိူင်ႉၼင်ႇမိူင်းသိင်ႇၵပူဝ်ႇၶဝ် မိူင်းၵဝ်းလီတႂ်ႈၶဝ် ၵျႃႇပၢၼ်ႇၶဝ် မိူင်းဢိတ်ႇသရေးၶဝ် မိူင်းသႃႇဢူႇတီႇဢႃႇရေႇပီးယႃးၶဝ် ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းတူႇပၢႆးၶဝ် ၸိူဝ်းၼႆႉ ပိူၼ်ႈ မိူင်းၵႃႇတႃႇၶဝ် ၸိူဝ်းၼႆႉ ပိူၼ်ႈလႆႈၵႃႈႁႅင်းသုင်ၼႃႇၶႃႈလူး။ မိူင်းဢမေႇရိၵၢၼ်ႇ ၸိူဝ်းၼႆႉ 1 လိူၼ်ၼႆႉ ပိူၼ်ႈလႆႈပဵၼ် တီႈဢေႇသုတ်းမၼ်း 60,000 ပေႃးမႃးလႅၵ်ႈငိုၼ်းထႆးၶႃႈၼႃႇ ပိူၼ်ႈၵေႃႈႁဵတ်းၵၢၼ်တၢင်ႇမိူင်းၸိူဝ်းၼၼ်ႉ။ မီးၶႃႈႁူႉၸၵ်းမႄႈထဝ်ႈၵေႃႉၼိုင်ႈၶႃႈၼေႃႈ၊ လုၵ်ႈမၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း မိူင်းဢိတ်ႇသရေးၶႃႈၼေႃႈ။ ယဝ်ႉၵေႃႈ ဢၼ်တွၼ်ႈတႃႇတေၵႂႃႇမိူင်းဢိတ်ႇသရေးၼႆႉ လႆႈသဵင်ႈငိုၼ်းၼမ်ၼႃႇၼႆၶႃႈဝႃႈၼႃႇ၊ လႆႈသဵင်ႈငိုၼ်းဢၢၼ်ႇႁူဝ်သႅၼ်မၼ်းၵွၼ်ႇၶႃႈ။ ၶဝ်လႆႈဢဝ်ႁိူၼ်းၶဝ်ၼႆႉ ၵႂႃႇၶဝ်ႈထၼႃးၶၢၼ်းၶႃႈၼေႃႈ၊ ၵႂႃႇၶဝ်ႈထၼႃးၶၢၼ်း ဢဝ်ဝႂ်ၼႆႉ ၵႂႃႇၵမ်ႉထၼႃးၶၢၼ်းႁေ လႆႈမႃးလၢႆသႅၼ်လၢႆသႅၼ်ၼႆၼေႃႈ။ ၶဝ်ၵေႃႈၶိုၼ်းလႆႈၽွၼ်ႇၸၢႆႇၵႂႃႇပဵၼ်လိူၼ်ပဵၼ်လိူၼ်ၶႃႈၼေႃႈ။ လုၵ်ႈမၼ်းၼႆႉ ၵႂႃႇႁဵတ်းၵၢၼ်မိူင်းၼၼ်ႉၼႆႉ လႆႈယူႇတီႈ လိူၼ် 70,000 ၼႆၶႃႈ။ ၵႂႃႇႁဵတ်းၵၢၼ်ၽၢႆႇၽုၵ်ႇသွမ်ႈၶႃႈၼေႃႈ၊ ၵႂႃႇႁဵတ်းၵၢၼ်ၵသဵတ်ႇ ၵႂႃႇႁဵတ်းၵၢၼ်ၼႂ်းႁႆႈၼႂ်းတူင်ႈၼႂ်းၼႃးၼႆႉ။ ပေႃးလႆႈငိုၼ်းလိူၼ်မႃးၵေႃႈ ဢူၼ်းမႃးပၼ်မႄႈတီႈမိူင်းထႆးၼႆၶႃႈၼေႃႈ။ ယဝ်ႉၵေႃႈ မႄႈၵေႃႈဢဝ်ၸၢႆႇပၼ်ထၼႃးၶၢၼ်း ၵူႈလိူၼ်ၵူႈလိူၼ်ၶႃႈၼေႃႈ။ ႁဵတ်းၼႆ တေႃႇထိုင်မၼ်းပေႃးမူတ်းၶႃႈၼေႃႈ။ ပေႃးဝႃႈဢမ်ႇၸၢႆႇလႆႈၼႆ ထၼႃးၶၢၼ်းပိူၼ်ႈမႃးယိုတ်းႁိူၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ၸွင်ႇလႆႈဝႃႈ ၵႂႃႇၵႃႈလႂ်ၵေႃႈ ၵၢၼ်ဢၼ်တုၵ်ႉၶ ၵၢၼ်ဢၼ်ယၢပ်ႇၽိုတ်ႇၼႆႉ ပဵၼ်ၵူၼ်းတၢင်ႇလၢဝ်းလၢႆလၢႆၼေႃႈၶႃႈၼေႃႈ။ ၵူၺ်းၵႃႈ မၢင်မဵဝ်းၵေႃႈ ပိူၼ်ႈၵေႃႈ လီၸင်းၵူၼ်းတၢင်ႇလၢဝ်းႁေလႄႈ ပိူၼ်ႈၵေႃႈဢဝ်လူင်းပႃး ႁႂ်ႈမၼ်းဝိူဝ်ႉၵိူၼ်းၵေႃႈမီးယူႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၽြႃးၸိူဝ်းၼႆႉၶႃႈၼေႃႈ၊ ၸွမ်းၵွင်းမူး ၸွမ်းၽြႃးၼႆႉဝႃႈ ဢူဝ်ႈ ပဵၼ်ရႅင်းငၢၼ်းတၢင်ႇလၢဝ်းဢႃႈ မူတ်းတဵမ်ၵႂႃႇသဵင်ႈဢႃႈ ဝႃႈၵူၼ်းထႆးႁဝ်း ဢမ်ႇမီးတီႈယိုၼ်း ဢမ်ႇမီးတီႈယူႇၼႆ ပိူၼ်ႈဢဝ် AI တႅင်ႇဢဝ်ၶႃႈၼႃႇ။ ၶႃႈမႃးတူၺ်းၼႆႉ မၼ်းဢမ်ႇၸႂ်ႈတႄႉၶႃႈ၊ ပိူၼ်ႈဢဝ် AI တႅင်ႇဢဝ်။ AI ၼႆႉ တႅင်ႇႁဵတ်းၸိူင်ႉႁိုဝ်ၵေႃႈ မၼ်းလႆႈၶႃႈ မိူဝ်ႈလဵဝ်ၼႆႉ ၵျၢင်ႉၼႃႇၶႃႈၼႃႇ။ ႁဝ်းသင်ႇႁႂ်ႈမၼ်းႁဵတ်းၼႆႉ မိူၼ်ၸိူင်ႉၼင်ႇၶႃႈၼႆႉၶႃႈၼေႃႈ၊ ၶႂ်ႈၵႂႃႇၵိၼ်ၼမ်ႉၼဵင်ႈၸဵမ်ႁူဝ်ၸွမ်း လူင်ပွင်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉၵေႃႈလႆႈ၊ ၶႂ်ႈၵႂႃႇၼင်ႈၵိၼ်ၼမ်ႉၼဵင်ႈၸဵမ်ႁူဝ်ၸွမ်း ပရထႃးၼႃးထိပတီး ပူႇတိၼ်ႇ မိူင်းရတ်ႉသျႃးၵေႃႈလႆႈ၊ ၶႂ်ႈၵႂႃႇလႄႇၸွမ်းၵၼ် တင်းၶိမ်းၸွင်ႇဢုၼ်ႇ ၸိူဝ်းၼၼ်ႉၵေႃႈ ႁၢမ်းလႆႈ ႁဵတ်းလႆႈၵူႈမဵဝ်းၶႃႈ AI မိူဝ်ႈလဵဝ်ၶႃႈၼႃႇ။ ပိူၼ်ႈႁဵတ်းၼႆႉ မၼ်းၶႂ်ႈပူၼ်ႉတီႈပူၼ်ႉပိူင်ဢႃႈ ဝႃႈ ပီႈၼွင်ႉရႅင်းငၢၼ်းတၢင်ႇလၢဝ်းၶဝ် ပိူၼ်ႈတေမႃးယိုတ်းပရထဵတ်ႈထႆးဢႃႈ၊ ၸွမ်းၵွင်းမူး ၸွမ်းၽြႃးၼႆႉၵေႃႈ တဵမ်ၵႂႃႇၸိူင်ႉၼႆ။ ၶႃႈတူၺ်းၼႆႉ မၼ်းဢမ်ႇၸႂ်ႈၶႃႈ၊ ၶဝ်ဢဝ် AI မႃးႁဵတ်းသႂ်ႇဢဝ်။ ၵမ်းၼႆႉ ႁမ်ႉမၢင်တီႈၵေႃႈ သမ်ႉၶိုၼ်းဝႃႈ မီးၵူၼ်းႁေၵေႃႉၵေႃႈ သမ်ႉမီး၊ မၼ်းမီးၵူၼ်းထႆးပိူၼ်ႈမၢင်ၵေႃႉဝႃႈ မိူဝ်ႈၼႆႉပဵၼ်ဝၼ်းသိၼ် ပဵၼ်ဝၼ်းသိၼ် ဢမ်ႇမီးၽႂ်မႃးလူႇမႃးဝႆႈႁႂ်ႈၽြႃးႁဝ်းၼႆႉ ၼႆ ပၢင်ႇပိုတ်ႇႁိုဝ်ၵေႃႈမီး၊ ႁမ်ႉပဵၼ်ၽြႃးသူႇလဵဝ်ၵၼ်ၼႆႉၵေႃႈ ၶႃႈတူၺ်းၼႆႉၼႃႇ ပဵၼ်ၽြႃးၵိင်းဢႃႈ ၽြႃးၼွၼ်းဢၼ်ယႂ်ႇယႂ်ႇလိူင်လိူင်ၼၼ်ႉၼႃႇ။ ဢၼ်တီႈၽဵတ်ႉမၢင်ဢၼ်ၵေႃႈ ၽဵတ်ႉမၢင်ဢၼ်ၵေႃႈ ၵႂႃႇဢဝ်ႁၢင်ႈၵူၼ်းတၢင်ႇလၢဝ်းၼႆႉၼႃႇ ဢဝ်မႃးသႂ်ႇဝႃႈ ၵႂႃႇလူႇၵႂႃႇတၢၼ်းၼမ်ၼႃႇ ဝႃႈၵူၼ်းတၢင်ႇလၢဝ်းၼႆႉ တေမႃးဢဝ်မိူင်းႁဝ်း ဢၼ်ဝႃႈၼၼ်ႉၼႃႇ။ ၽဵတ်ႉမၢင်ဢၼ်ၵေႃႈ သမ်ႉဝႃႈ ၽြႃးႁဝ်းၼႆႉ မီးၵူၼ်းလူႇၵူၼ်းဝႆႈၼႆႉ ပေႃးဢဝ်ၸႂ်ႉ AI ႁဵတ်းၶႃႈၼႃႇ ၵူၼ်းတၢင်းၼႃႈၸဝ်ႈၽြႃးၼႆႉ ဢဝ်ႁၢႆမူတ်း ဢမ်ႇၵိုတ်းႁေၵေႃႉၵေႃႈ ပဵၼ်လႆႈ။ ဢၼ်တီႈဝႃႈ မီးၵူၼ်းႁေၵေႃႉ ႁႂ်ႈၵူၼ်းမူတ်းတဵမ်ၵႂႃႇသဵင်ႈၵေႃႈ ႁမ်ႉႁဵတ်းပဵၼ်လႆႈမူတ်းၶႃႈ AI မိူဝ်ႈလဵဝ်ၼႆႉ မၼ်းၵျႃႉမၼ်းၶႅၼ်ႇၼႃႇ မၼ်းမီးၼမ်ၼႃႇ AI ၶႃႈၼႃႇ။ Gemini AI ဝႃႈ ChatGPT ဝႃႈ Sora AI ဝႃႈၼႆၶႃႈၼေႃႈ။ ဢၼ်ႁဝ်းႁူႉၸၵ်းၸိုဝ်ႈၼႆႉ ဢၼ်မႃးဢဝ်တင်းဝၼ်းတင်းဝၼ်းၼႆႉ ၼႂ်းထူဝ်းရသပ်းၼႆႉၼႃႇ ဢၼ်တီႈဢၼ်ႁဝ်းဢမ်ႇႁူႉၸၵ်းၸိုဝ်ႈၵေႃႈ မီးထႅင်ႈတင်းၼမ်ၶႃႈ AI ၼႆႉၶႃႈၼႃႇ။ ၼၼ်ႉၼႃႇ ပိူၼ်ႈၸႂ်ႉ AI ႁဵတ်းဢဝ်ၽွင်ႈ ႁႂ်ႈမၼ်းဝိူဝ်ႉ ႁႂ်ႈပိူၼ်ႈတူၵ်းၸႂ်ၵမ်ႈၽွင်ႈ ဢမ်ႇႁူႉတၼ်းၶၢဝ်ႇၵေႃႈ သမ်ႉဝႃႈထၢင်ႇတႄႉၶႃႈၼေႃႈ။ ၶၢဝ်ႇတူႉၶၢဝ်ႇပွမ်ၵေႃႈ မၼ်းၼမ်ၼႃႇၶႃႈၼႃႇ၊ ၶၢဝ်ႇတူႉၶၢဝ်ႇပွမ်ၵေႃႈ ၼမ်ၼႃႇ။ ႁဵတ်းႁိုဝ်ၼႆ ၶၢဝ်ႇမၢင်ဢၼ်ၵေႃႈဝႃႈ ပိူၼ်ႈတေမႃးၵႂၢတ်ႇလၢင်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်း ၽႂ်ၵႂႃႇဝတ်ႉၵႂႃႇဝႃးၼႆ ပိူၼ်ႈတေမႃးပႂ်ႉပႃႇၽၵ်းတူၵျွင်း ႁႅဝ်ၵေႃႈ ပႂ်ႉၵႂႃႇငဵပ်ႈဢဝ်ၼိူဝ်ၵၢၼ်ႇၼိူဝ်ၵျွင်းၼႆၵေႃႈ သမ်ႉဝႃႈ ၶႃႈၵေႃႈပႂ်ႉတူၺ်းယူႇ ၸွင်ႇတေပဵၼ်လႆႈတီႈႁႃႉဝႃႈ သမ်ႉပဵၼ်ၵဝ်ႇၼႃႇ။ ႁဝ်းယႃႇပေၵွႆးၵိုင်ႉၵၢင်ႉယုမ်ႇၵႂႃႇၵမ်းလဵဝ်ၶႃႈၼေႃႈ။ ႁဝ်းႁၼ်ၶၢဝ်ႇၼႆႉ ႁဝ်းၵႂႃႇတူၺ်းသွပ်ႇတူၺ်းလၢႆလၢႆတီႈ။ ၶၢဝ်ႇၼႆႉ မၼ်းဢမ်ႇမီးၶျွင်ႈလဵဝ် မၼ်းမီးပဵၼ်လၢႆလၢႆၶျွင်ႈ မၼ်းမီးၼမ်ၼႃႇ။ ၶၢဝ်ႇတႆးႁဝ်းၵေႃႈ မိူၼ်ၼၼ်ၼႃႇ။ ၵူၼ်းဢၼ်တီႈၵႆႉလူင်းၶၢဝ်ႇၼႆႉ ႁဝ်းၶႃႈလူဝ်ႇတိတ်းတၢမ်းၶဝ်ဝႆႉၶႃႈၼေႃႈ။ ႁဝ်းလူဝ်ႇလႆႈတိတ်းတၢမ်းၶဝ်ဝႆႉဝႃႈ ၽဵတ်ႉဢၼ်လႂ်လူင်းၶၢဝ်ႇ ယူႇထုပ်ႉဢၼ်လႂ်လူင်းၶၢဝ်ႇၼႆ။ ပေႃးႁဝ်းထွမ်ႇဢၼ်ၼႆႉယဝ်ႉ ယႃႇပေယဝ်ႉဢၼ်ၼႆႉၵူၺ်း ၵႂႃႇထွမ်ႇတူၺ်းထႅင်ႈတၢင်ႇဢၼ် ဢၼ်တီႈပိူၼ်ႈလၢတ်ႈၸိူင်ႉၼၼ်။ ယဝ်ႉၵေႃႈ ပေႃးမၼ်းၵဵဝ်ႇၵပ်းတၢင်းမိူင်းထႆးၼႆ ႁဝ်းယႃႇပေၵႂႃႇထွမ်ႇဢဝ်တီႈတႆးႁဝ်းလၢတ်ႈၵေႃႉလဵဝ်ၵူၺ်း ၵႂႃႇတိတ်းတၢမ်းတူၺ်းၶျွင်ႈၶၢဝ်ႇထႆးၵူႈၶျွင်ႈၶျွင်ႈ။ ႁဵတ်းၼၼ် ႁဝ်းၸင်ႇၵွႆႈလႆႈဢၼ်မၢၼ်ႇမႅၼ်ႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းဢမ်ႇလႆႈဢၼ်မၢၼ်ႇမႅၼ်ႈ။ မိူၼ်ၸိူင်ႉၼင်ႇ ပႃႈၼူၼ်းတၢင်းလင်ဝတ်ႉပႃႇပဝ်ႉ လၢတ်ႈမႃးဝၼ်းၼၼ်ႉၼေႃႈ။ ၶႃႈၵေႃႈဢမ်ႇႁူႉၸၵ်းၼေႃႈ ဢၵျွင်းဝႃႈ ပႃႈၼူၼ်းတၢင်းလင်ဝတ်ႉပႃႇပဝ်ႉၼႆႉ ပိူၼ်ႈပဵၼ်သြႃႇပေႇတၢင်ႇၶႃႈၼေႃႈ။ ၶႃႈတိုၵ်ႉႁႃႁူႉဝႆႉ မီးပီႈၼွင်ႉႁဝ်းၶႃႈၵေႃႉ ပိူၼ်ႈၵေႃႈထူဝ်းမႃးလၢတ်ႈၶႃႈဝႃႈ ဢေႃႈ ပႃႈၼူၼ်းၵေႃႉၼၼ်ႉ မၼ်းပဵၼ်ယူႇတၢင်းဝတ်ႉပႃႇပဝ်ႉၼၼ်ႉ မၼ်းတႆႈတဵၼ်းတႆႈဢၢင်းႁေ ပဵၼ်ပေႇတၢင်ႇၵႂႃႇၼႂ်းၼၼ်ႉ ၼႆဝႃႈ ၶဝ်ဝႃႈၼေႃႈ။ ၶႃႈၵေႃႈဢမ်ႇႁူႉ ပႃႈၼူၼ်းမၼ်းဝႃႈႁိုဝ်ၼႆ မၼ်းဝႃႈ ဢၢႆႈၵၢင်းၶူၼ် ဢၢႆႈၵၢင်းယွႆးၶဝ်ၸိူဝ်းၼႆႉ မႃးၽႅဝ်တၢင်းလွႆၽုၺ်းၼႆႉ ဢၼ်မႄႈဢွင်ႇၸိူဝ်းၼၼ်ႉၵေႃႈဝႃႈ ၵႂႃႇငဵပ်ႈဢဝ်သဵင်ႈသဵင်ႈလူၺ်ႈ ၵူၼ်းတၢင်ႇလၢဝ်ႈၼႆႉ မႃးႁိမ်ၵၢၼ်ႁဝ်းႁဵတ်းၼႆ ၸွမ်းၵၢတ်ႇမိူင်းမႂ်ႇၸိူဝ်းၼႆႉ ၼမ်ၼႃႇၼႆ ႁမ်ႉၼၢႆးမႄႈဢွင်ႇၵႂၢတ်ႇ ဢၢႆႈၵၢင်းယွႆးႁႆႈ ဢၼ်ဝႃႈၼၼ်ႉၼႃႇ မၼ်းဝိူဝ်ႇဢႃႈ မၼ်းၸႅင်ႈတႄႉၼၼ်ႉၼႃႇ။ ၶႃႈၶိုၼ်းဢွၵ်ႇမႃးလၢတ်ႈၼၼ်ႉၼႃႇ ၶႃႈပွမ်မႃးၽၢၵ်ႇပီႈၼွင်ႉၶဝ် ဢၼ်ဝႃႈၼၼ်ႉၼႃႇ ၶႃႈတွပ်ႇပၼ်ပႃႈၼူၼ်းၼၼ်ႉၶိုၼ်းၶႃႈၼႃႇ။ ၵမ်းၼႆႉ ဢၼ်တီႈပႃႈၼၼ်ႉၵႂၢတ်ႇ ဢၢႆႈၵၢင်းယွႆးႁႆႈၼႆႉ ပဵၼ်တီႈၽူးၵဵတ်ႇပုၼ်ႉၶႃႈၼႆႉ မၼ်းၸႂ်ႈလွႆၽုၺ်း မၼ်းပဵၼ်ၽူးၵဵတ်ႇ တၢင်းၽင်ႇပႃႇလၢႆႇ တၢင်းၽၢၵ်ႈတႂ်ႈမိူင်းထႆးပုၼ်ႉ တီႈပုၼ်ႉတႄႉ မၼ်းၵႂႃႇတႄႉ ၶဝ်ဝႃႈပႂ်ႉတူၺ်းဝႆႉ ၸမ်ၵေႃႈၸမ်ၼႃႇ ၶဝ်တိုၵ်ႉၵႂႃႇမီးယူႇတၢင်းၽူးၵဵတ်ႇ မၼ်းတေတၼ်းၶိုၼ်ႈမႃးတၢင်းၵဵင်းမႂ်ႇ ၶဝ်ဝႃႈ မႃးတႄႉ ၶဝ်ဝႃႈၼၼ်ၵေႃႈ ၶီႇၶိူင်ႈမိၼ်ၶိုၼ်ႈမႃး ပေႃးၶီႇၶိူင်ႈမိၼ်တႄႉ ၸူဝ်ႈမူင်း 2 ၸူဝ်ႈမူင်းၵေႃႈ မႃးထိုင်ယဝ်ႉၶႃႈၼႃႇ။ ႁဝ်းပႂ်ႉတူၺ်းဝၼ်းသိၼ်ၼႆႉ ၸွင်ႇၶဝ်မႃးတႄႉႁႃႉဝႃႈ ၸွင်ႇတေမႃးပႂ်ႉ ပႃႇၽၵ်းတူၵျွင်းႁႃႉၼႆၶႃႈၼေႃႈ။ ႁမ်ႉလွတ်ႈၵဝ်ၶႃႈၼႃႇ ႁမ်ႉလွတ်ႈမႃးၵဝ်ၶႃႈၵူၺ်း။ ၵူၺ်းၵႃႈ ဢၼ်ၶဝ်ဝႃႈၵေႃႈ ႁမ်ႉဝႃႈ မႃးၵႄႈၶၢဝ်ႇၶိုၼ်းၵေႃႈ မီးၵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်မႃးတႄႉလူး သူတေႁိုဝ်ဢႃႈ ႁမ်ႉဝႃႈၼႆၵေႃႈမီးၼႃႇ။ သင်ၸိူဝ်ႉဝႃႈ ၶဝ်မႃးတႄႉလူး သူတေႁိုဝ်လႃႇၼႆ။ ဢၼ်ၼၼ်ႉတႄႉ တူဝ်ၽႂ်တူဝ်မၼ်းၼၼ်ႉၼႃႇ ၽွင်းမႃးတႄႉၵေႃႈၼေႃႈ။ ႁဝ်းဝႆႉသတိၼႆၵေႃႈ မၼ်းၵေႃႈလီပိူၼ်ႈၼေႃႈ ၵေႃႈလၢႆၼေႃႈ။ ႁဝ်းဝႆႉသတိၼႆ လီပိူၼ်ႈၼေႃႈ။ ဢၼ်တီႈတႆးႁဝ်းၶႃႈ ၵႆႉႁဵတ်းပွႆးႁဵတ်းလၢမ်းၼႃႇဝႃႈ ဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ၼႆၸိူဝ်းၼႆႉၶႃႈၼႃႇ။ ဢၼ်ၵႂၢမ်းမၢႆၶွင်ၶဝ်ၼၼ်ႉတႄႉၵေႃႈ ၶႃႈႁူႉယူႇၶႃႈၼေႃႈ။ ႁဝ်းႁဵတ်းပွႆးႁဵတ်းလၢမ်းၼႆႉ မၼ်းပိူင်ငိုၼ်းၶႃႈၼေႃႈ။ ဢီႈသင်ၵေႃႈ လႆႈၸႂ်ႉၸၢႆႇၵူႈမဵဝ်းမဵဝ်း ၶဝ်ၵေႃႈဢီးလူပီႈၼွင်ႉ ၵူၼ်းတႆးႁဝ်းၶွင်ၶဝ်ၶႃႈၼႃႇ။ ၶဝ်ၵေႃႈဝၢင်းလီယူႇ ဢမ်ႇၶႂ်ႈႁႂ်ႈပီႈၼွင်ႉတႆးႁဝ်းၼႆႉ ၽုမ်ႇၽွႆး လွင်ႈၸႂ်ႉၸၢႆႇ လွင်ႈငိုၼ်းလွင်ႈတွင်း။ ပေႃးၶဝ်မႃးၸဵၼ်းၸႃးတူၺ်းတႄႉတႄႉၵေႃႈ မိူၼ်ၸိူင်ႉၼင်ႇ ႁဵတ်းပွႆးသၢင်ႇလွင်းၸိူဝ်းၼႆႉၵေႃႈ ႁမ်ႉပိူင်ငိုၼ်းၼႆႉၵဝ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဝူၼ်ႉတူၺ်းလိုၵ်ႉလိုၵ်ႉၶႃႈၼႃႇ ႁဝ်းလူဝ်ႇလႆႈထွၵ်ႈထၢမ်းသႃႇသၼႃႇ ၼႆ ဢဝ်သႃႇသၼႃႇ မႃးဝႅၵ်ႇၶႃႈသႃႇသၼႃႇ ႁဵတ်းပွႆးသၢင်ႇလွင်းၵေႃႈ ႁႃၵိၼ်ၵေႃႈမီးၵဝ်ၶႃႈၼႃႇ။ လူဝ်ႇလႆႈငိုၼ်းၶဝ်ႈဝတ်ႉ လူဝ်ႇလႆႈငိုၼ်းၶဝ်ႈဝႃး ႁႄႉၼႆ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းသိုပ်ႇပိုၼ်းသႃႇသၼႃႇ ၽြႃးပဵၼ်ၸဝ်ႈတႄႉတႄႉ ၸဝ်ႈယၢၵ်ႈႁူႉလႃႇ ၸဝ်ႈဢမ်ႇလႆႈႁဵတ်းသၢင်ႇလွင်းလူး။ ၽြႃးပဵၼ်ၸဝ်ႈ ၸဝ်ႈဢမ်ႇလႆႈႁဵတ်းၸၢင်ႉလွင်းၼႃႇ။ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸိူဝ်းၼႆႉ ၸဝ်ႈရႁၢၼ်းတႃႇၶဝ် လၢႆတူၼ်လၢႆပႃးၼၼ်ႉ ပိူၼ်ႈဢမ်ႇလႆႈႁဵတ်းသၢင်ႇလွင်းၸၢင်ႉလွင်းၶႃႈ။ ပိူၼ်ႈၼၢင်းပဵၼ်သၢင်ႇပဵၼ်ၸၢင်ႉၶႃႈ၊ ပိူၼ်ႈၵျၢင်ႉၵမ်တြႃး ပဵၼ်ရႁၢၼ်းတႃႇၶႃႈၼႃႇ။ ၵမ်းၼႆႉ တႆးႁဝ်းၵေႃႈ ႁဝ်းမႃးမေႃသႂ်ႇသွႆးၼင်ႇၵဝ်ႇႁႄႉ လူဝ်ႇလႆႈႁဵတ်းသၢင်ႇလွင်း 7 ဝၼ်း 7 ၶိုၼ်း လူဝ်ႇလႆႈလဵင်ႉၼိူဝ်ႉလဵင်ႉပႃ ၽၵ်း 12 မီႇ ၼႆ။ ၵမ်းၼႆႉ ၵူၼ်းဢၼ်ႁူႉဢီႈၼေႃႈဢီႈၼႄ ငွမ်ႉထၢင်ႇတႄႉၵေႃႈ လူဝ်ႇႁဝ်းမီးလုၵ်ႈၸၢႆး ႁဝ်းလူဝ်ႇဢဝ်ႁဵတ်းသၢင်ႇလွင်း ႁႄႉ ၵမ်းၼႆႉတႄႉ လူဝ်ႇလဵင်ႉၽၵ်း 12 မီႇ ၼႆ ၵႂႃႇႁႃပေႃႈဢွၵ်ႇမၼ်းတၢင်းတၢင်းၼၼ်ႉၼႃႇ။ ပေႃးႁဵတ်းယဝ်ႉၼႆၵေႃႈ ႁဵတ်းဢဝ်ၸိုဝ်ႈဢဝ်သဵင်ၵူၺ်း ၵၢဝ်ႇယဝ်ႉ။ ႁဵတ်းဢဝ်ၸိုဝ်ႈဢဝ်သဵင်ၵူၺ်း 3 ဝၼ်း 7 ဝၼ်း ထၢၵ်ႈမိူၼ်လိူမ်မိူၼ်ၵဝ်ႇဢေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ထၢၵ်ႈၶိုၼ်းမိူၼ်ၵဝ်ႇ ၵူမ်ႈမူတ်းယွတ်ႈဝတ်ႉယၢတ်ႈ ၶဝ်ၵႂႃႇသွၼ်သၵ်ႉၵရဝုတ်ႉတ မိူဝ်ႈပၢၼ်ႁဝ်းၵေႃႈ လဵၵ်ႉတင်းၶႅၼ်းလိူဝ်မိူဝ်ႈပၢၼ်ၼႆႉယူႇဢိတ်းၼႃႇ။ ႁဝ်းတေၵႂႃႇႁဵတ်းပွႆးသၢင်ႇလွင်းယဝ်ႉ လိူၼ် 3 လိူၼ် 4 ၼႆႉ ပိူၼ်ႈတေႁဵတ်းပွႆးသၢင်ႇလွင်းၼႆ ႁဝ်းၵႂႃႇသွၼ်ဝႆႉၼႃႇ ၵမ်းယွၼ်းသၢင်ႇၵၢၼ်းၵႂႃႇ ၸဵမ်မိူဝ်ႈလိူၼ်ၸဵင်လိူၼ်ၵမ်ပုၼ်ႉၼႃႇ ၼႃႇ။ ပေႃးပၢၼ်မိူဝ်ႈပေႃႈႁဝ်းၶဝ် ပုၼ်ႉႁမ်ႉၼိုင်ႈၶႅၼ်းၼႃႇ လိူဝ်ပၢၼ်ႁဝ်းၼႆႉၵွၼ်ႇ တေလႆႈႁဵတ်းၵပီႇၵျွင်းၶႃႈၼေႃႈ။ ၵႂႃႇမိူဝ်းၼွၼ်းၼိူဝ်ၵျွင်းပုၼ်ႉ လႆႈမွၵ်ႈ 2-3 ဝႃႇၵွၼ်ႇၶႃႈၼေႃႈ။ သွၼ်ႁႂ်ႈမၼ်းမေႃမူတ်းမူတ်းၵွၼ်ႇ။ ဝိၼႄးဝိၵၢၼ်ႇ ၵူႈၸိူဝ်ႉၵူႈမဵဝ်းၼႆႉ ဝိၼႄးဢၽိထမ်ႇမႃႇ ဢီႈသင်ဢီႈသင် သင်ၵႃႇလေႃးတႃႉၸိူဝ်းၼႆႉ ႁဵတ်းၵပီႇၵျွင်း ၼုင်ႈၽႃႈၶၢဝ်ၼၼ်ႉ လႆႈပဵၼ်ပီသွင်ပီ ၸင်ႇၵွႆႈႁဵတ်းၸဝ်ႈသၢင်ႇ ၼႆလူး။ မိူဝ်ႈပၢၼ်ပေႃႈၶဝ်ၵေႃႈလဵၵ်ႉပုၼ်ႉတႄႉ ပိူၼ်ႈပေႃးမေႃမူတ်းယဝ်ႉၼႃႇ။ မိူဝ်ႈပၢၼ်ႁဝ်းၼႆႉႁမ်ႉ မိူဝ်ႈပၢၼ်ႁဝ်းၵေႃႈလဵၵ်ႉၼႆႉႁမ်ႉ ၵႂႃႇႁဵၼ်းၸႃႉမိူဝ်ႈလိူၼ်ၸဵင်လိူၼ်ၵမ်ပုၼ်ႉၶႃႈ၊ ၵႂႃႇသွၼ်ၼိူဝ်ၵျွင်းၼႆႉၼႃႇ ဢေႃးၵႃႇသ ၵႂၢမ်းၶၢမ်ႇသိၼ်ႁႃႈဝႃႈ ၵႂၢမ်းယွၼ်းသင်ႇၵၢၼ်းဝႃႈ ဢီႈသင်ဢီႈသင်ၼႆႉၶႃႈၼႃႇ။ ၵႂႃႇသွၼ်ၶၢဝ်းတၢင်းသွင်သၢမ်လိူၼ်ၼႃႇ မေႃမူတ်းဢႃႉ။ ဢူႈၸဝ်ႈဢမ်ႇလႆႈသွၼ်ပၼ်ၼႃႇ ပေႃးႁဵတ်းသၢင်ႇလွင်းႁႂ်ႈၶိုၼ်ႈၵႂႃႇဝႆးၼၼ်ႉၼႃႇ။ သၢင်ႇလွင်းမိူဝ်ႈလဵဝ်ၼႆႉတႄႉ သၢင်ႇလွင်းလၼ်ႇၵၼ်ႇၼႃႇ ၸမ်ၸုတ်ႇၸမ်ၽဝ်ႇ သိဝ်ႇၸမ်ဢဝ်ၶွၼ်ႉတွၵ်ႇၼႆႉၼႃႇ မၼ်းၸမ်ပႆႇမေႃယင်းၼႃႇ။ ဢူႈၸဝ်ႈဝႃႈ ယိပ်းသၢင်ႇၵၢၼ်းၸဝ်ႈလႄႈ ပႆဝႃႈၸွမ်းႁဝ်းမုၼ်ၸဝ်ႈၼႃႇၼႆ ဝႃႈၸမ်ပႆႇမေႃ ၸမ်ပႆႇပဵၼ်ၼၼ်ႉၼႃႇ။ ႁိူဝ်ႉ ဢဝ်ၼုင်ႈဢဝ်ၼၢင်းမၼ်းၵၼ်ႁႄႉၵေႃႈ ႁိူဝ်ႉ ႁဝ်း 7 ဝၼ်းမႃးထႃႈၵေႃႈ ငိုၼ်းဢၼ်လဵင်ႉပိူၼ်ႈၼၼ်ႉ သဵင်ႈၵႃႈႁိုဝ်ၼႆ သဵင်ႈပဵၼ်သႅၼ်ပၢႆၵေႃႈမီး သဵင်ႈပဵၼ် 50,000-70,000 မၼ်းၵေႃႈမီး။ ငိုၼ်း 50,000-70,000 မၼ်းၼႆႉ ၵႂႃႇတေၵဵပ်းမႃးလႆႈၼႂ်းတင်းပီၼႆႉၵေႃႈ ဢမ်ႇၶႂ်ႈၵဵပ်းလႆႈၵွၼ်ႇၶႃႈၼႃႇ မိူင်းထႆး။ ပေႃးႁဵတ်းၵၢၼ်ၵႃႈဝၼ်း 200-300 ၼႆႉတႄႉၶႃႈၼႃႇ ယၢပ်ႇတႄႉယၢပ်ႇဝႃႈ ၵႃႈၼႆႉၼႆႉ တႆးႁဝ်းဢမ်ႇပွင်ႇၸႂ်ၼမ်ပီႈတႄႉၶႃႈၼႆႉၼႃႇ။ ၼၼ်ႉၼႃႇ ဢၼ်တီႈပိူၼ်ႈဢွၵ်ႇမႃးလၢတ်ႈဝႃႈ တႆးႁဝ်းၼႆႉ ႁဵတ်းပွႆးၼႃႇ ႁဵတ်းပွႆးၼႃႇ မၼ်းၵေႃႈ ၶဝ်ပဵၼ်ႁူင်ႇဝႃႈ ယႃႇႁႂ်ႈတႆးႁဝ်းၼႆႉ လႆႈဢဝ်ငိုၼ်းၼႂ်းထူင်ၸဝ်ႈၵဝ်ႇ ဢွၵ်ႇၽုမ်ႈၽွႆး ပိူဝ်ႈငိုၼ်းၼၼ်ႉၶႃႈၼႃႇ။ မိူဝ်ႈၶၢမ်ႇမဵတ်ႉၵေႃႈလႆႈ မၢၼ်ႈၶဝ်ၼႆႉ ႁဵတ်းပွႆးသၢင်ႇလွင်းၼႆႉ ဝၼ်းလဵဝ်ဢႃႉ၊ ထႆးၶဝ်ပိူၼ်ႈႁဵတ်းဝၼ်းလဵဝ်ဢႃႉ။ ဢၼ်ႁဵတ်းလိူဝ်ၵိူၼ်းပိူၼ်ႈ ပဵၼ်တႆးႁဝ်းၼႆႉ ၽၢၼ်ၵေႃႈၽၢၼ်လိူဝ်ပိူၼ်ႈဢႃႉ၊ တႆးႁဝ်းၼႆႉ ႁဵတ်းၵေႃႈႁဵတ်းလိူဝ်ပိူၼ်ႈဢႃႉ ၼႃႇ။ တႄႉၵႃႈ ၼႆၶႃႈ လၢတ်ႈဢၼ်တႄႉၶႃႈၼႃႇ။ ပေႃးဢမ်ႇယုမ်ႇၶႃႈၼႆ ယႃႇပေၵႂႃႇယုမ်ႇၼႃႇ၊ ယႃႇပေၵႂႃႇယုမ်ႇဢၼ်ၶႃႈလၢတ်ႈၼႆႉ။ ၵႂႃႇထၢမ်တူၺ်းၸဝ်ႈသြႃႇတေႃႇလူင်ၶဝ်ပုၼ်ႉၼႃႇ၊ ထၢမ်တူၺ်းၸဝ်ႈသြႃႇပႃးလႂ်ၵေႃႈလႆႈ ၼႂ်းမိူင်းတႆးႁဝ်းၼႆႉ ဢၼ်ၸိုဝ်ႈသဵင်လိုဝ်းလင်ၼႆႉၼႃႇ။ ထၢမ်တူၺ်းၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၵေႃႈလႆႈ၊ ၸဝ်ႈသြႃႇ ၸဝ်ႈၶူးသူႈၶမ်းၶဝ်ၸိူဝ်းၼႆႉၵေႃႈလႆႈ၊ ၸဝ်ႈၶူးတွၵ်ႇတႃႇထမ်ႇမသႃႇမိၶဝ်ၸိူဝ်းၼႆႉၵေႃႈလႆႈ။ ၽြႃးပဵၼ်ၸဝ်ႈ ဢဝ်ၸဝ်ႈယႃႇႁုလႃႇ ႁဵတ်းၸဝ်ႈသၢင်ႇၼႆႉ ၸွင်ႇလႆႈႁဵတ်းသၢင်ႇလွင်းႁႃႉၼႆ ၵႂႃႇထၢမ်တူၺ်းၶႃႈလႃႈ ၼႃႇ။ ပိူၼ်ႈတေတွပ်ႇၶေႃႈလဵဝ်ၵၼ်မူတ်းဢႃႉ။ ၸဝ်ႈယႃႇႁုလႃႇၼႆႉ ဢမ်ႇလႆႈႁဵတ်းသၢင်ႇလွင်းၼႆ ပိူၼ်ႈတေတွပ်ႇဢၼ်ၼႆႉၵမ်းလဵဝ်ၶႃႈၼႃႇ။ ၸဝ်ႈဢႃႇၼၼ်ႇတႃႇ ၸွင်ႇလႆႈႁဵတ်းသၢင်ႇလွင်းႁႃႉၼႃႇ။ ၸဝ်ႈဢႃႇၼၼ်ႇတႃႇ ဢမ်ႇလႆႈႁဵတ်းၶႃႈ။ ဢေးႁိ ပႄႉၶုၼႃႇ၊ ၽြႃးပဵၼ်ၸဝ်ႈဝႃႈ ဢေးႁိ ပႄႉၶု မႃးလႄႈ လုၵ်ႈႁၵ်ႉရႁၢၼ်းၼႆ။ ဢလူဝ်ႇလူဝ်ႇၼႆႉ သိူဝ်ႈၵူၼ်းလမ်ၼႆႉ ႁႃလၢႆၵႂႃႇပႅတ်ႈႁေလႄႈ သၢင်ႇၵၢၼ်းၼႆႉ ၸပ်းႁၢင်ႈၸပ်းတူဝ်မႃးၵမ်းလဵဝ်ႁေလႄႈ ၶူၼ်ႁူဝ်ၼႆႉၵေႃႈ လွမ်ၵႂႃႇၵူၺ်းမၼ်းၵမ်းလဵဝ်ၼႆၶႃႈဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉၼႆၶႃႈၼႃႇ။ ၼႂ်းပႃႇလိတေႃႇမၼ်းၸဝ်ႈ မၼ်းၵေႃႈမီးဝႆႉယူႇၶႃႈၼေႃႈ။ ဢေးႁိ ပႄႉၶုၼႆၶႃႈၼႃႇ။ မိူဝ်ႈၸၢတ်ႈၵွၼ်ႇဝၼ်းလင် ၶဝ်ၸဝ်ႈၼၼ်ႉ ၶဝ်ၽႄႈထႃႈပႃႇရမီႇမႃးၼၼ်ႉ ၶဝ်လႆႈလူႇတၢၼ်းသၢင်ႇၵၢၼ်းမႃးၼႆၶႃႈၼေႃႈ။ ပေႃးလႆႈလူႇတၢၼ်းသၢင်ႇၵၢၼ်းမႃးၼႆ ပေႃးမႃးၺႃးၽြႃးပဵၼ်ၸဝ်ႈပေႃးၼႆ ပေႃးၽြႃးပဵၼ်ၸဝ်ႈႁွင်ႉဝႃႈ ဢေးႁိ ပႄႉၶု မႃးလႄႈ လုၵ်ႈႁၵ်ႉရႁၢၼ်းၼႆ ဢလူဝ်ႇလူဝ်ႇၼႆႉ ပဵၼ်ရႁၢၼ်းၵႂႃႇၵမ်းလဵဝ်ဢႃႉ တၢပ်ႈလႆႈၵႂႃႇႁႃ သၢင်ႇၵၢၼ်းႁေ မႃးပၼ်ၼုင်ႈၶႃႈၼေႃႈ။ ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈသႃႇရိပုတ်ႉတရႃႇၶဝ် ဢႃႇၼၼ်ႇတႃႇၶဝ် ၸိူဝ်းၼႆႉ ၼမ်ဝႃႈၼမ်ၶႃႈ။ ဢၼ်ၽြႃးပဵၼ်ၸဝ်ႈႁွင်ႉ ဢေးႁိ ပႄႉၶု ႁေလႄႈ ပဵၼ်ရႁၢၼ်းမႃးၼႆၶႃႈၼႃႇ။ ဢၼ်ဢမ်ႇႁွင်ႉ ဢေးႁိ ပႄႉၶု ပဵၼ်ရႁၢၼ်းမႃးၵေႃႈ ၼမ်ၼႃႇၶႃႈၼႃႇ။ မၢင်ၵေႃႉၼႆႉ ၶႂ်ႈပဵၼ်ရႁၢၼ်းၼႆႉ ၽြႃးပဵၼ်ၸဝ်ႈတူၺ်းၶႃႈလူး ၸွင်ႇမၼ်းထုၵ်ႇႁွင်ႉထုၵ်ႇလႆႈႁႃႉ ဢေးႁိ ပႄႉၶုၼႆ။ မိူၼ်ၸိူင်ႉၼင်ႇ ၸဝ်ႈပႃႇႁိယ တႃႇလုသရိယၼႆႉၶႃႈၼႃႇ။ ဢေႃႈ မိူဝ်ႈၸၢတ်ႈၵွၼ်ႇ မၼ်းလႆႈလူႇတၢၼ်းသၢင်ႇၵၢၼ်းမႃး ၸဝ်ႈၵႂႃႇႁႃ ၽႃႈသၢင်ႇၵၢၼ်းၸဝ်ႈမႃးၵွၼ်ႇလႄႈ ၸင်ႇလႆႈမႃးႁဵတ်းရႁၢၼ်းလႄႈၼႆ ၽိူဝ်ႇမၼ်းၵႂႃႇႁႃၵဵပ်းၽႅၼ်ႇယွၵ်ႇၽႅၼ်ႇယၵ်ႉၸွမ်း ၵွင်ယုၵ်ႉယၢၵ်ႉၼႆၶႃႈၼေႃႈ။ မီးဝူဝ်းမႄႈတူဝ်ၼိုင်ႈၼႆႉ မႃးတေႃးမၼ်းတၢႆထင်တီႈ ၵႃႈၼၼ်ႉၶႃႈ။ ၸဝ်ႈပႃႇႁိယ တႃႇလုသရိယၼႆႉ ယဝ်ႉၵေႃႈ မၼ်းလႆႈမိူဝ်းပဵၼ်ၶုၼ်ၽီၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းၼပ်ႉယမ်ၽြႃးပဵၼ်ၸဝ်ႈၼႃႇၼၼ်ႉၶႃႈၼေႃႈ။ မၼ်းၼပ်ႉယမ်ၽြႃးပဵၼ်ၸဝ်ႈၼႃႇႁေ ၼႆၵေႃႈ ဝူဝ်းၼႆႉမႃးတေႃးမၼ်းတၢႆၵႂႃႇ ၼႆၵေႃႈ ဢႃႇယုင်ႇမၼ်းတိုၵ်ႉၸပ်းယူႇတီႈၽြႃးပဵၼ်ၸဝ်ႈၼၼ်ႉ မၼ်းၵေႃႈလႆႈမိူဝ်းပဵၼ်ၶုၼ်ၽီၵမ်းလဵဝ်ၶႃႈၼေႃႈ။ လွင်ႈလၢဝ်းၸိူဝ်းၼႆႉ မၼ်းလႆႈၼမ်ၼႃႇၶႃႈ။ မၼ်းမီးၼႂ်းသုတ်ႉတၢၼ်ႇၶဝ် ၼႂ်းၸၢတ်ႈတေႃႇၸႃႇတၵႃႉၶဝ်ၸိူဝ်းၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၶဝ်။ ဢၼ်တီႈပိူၼ်ႈဢွၵ်ႇမႃးဝႃႈ တႆးႁဝ်းၼႆႉ ပေႃးလႆႈႁဵတ်းပွႆးလႃးမိူဝ်ႈၼႆႉ ၶဝ်ၵေႃႈပၢင်လီၵေႃႈၶႃႈၼႃႇ ၶဝ်ပၢင်လီၸႂ်။ ၵမ်ႈၽွင်ႈၵေႃႈဝႃႈ ငိုၼ်းဢၼ်တီႈႁဝ်းၵႂႃႇၽုမ်ႈၽွႆးႁဵတ်းပွႆးလႃးၼႆႉ လူဝ်ႇဢဝ်ၵႂႃႇၸွႆႈတပ်ႉသိုၵ်းႁဝ်း ၶႂ်ႈႁႂ်ႈတပ်ႉသိုၵ်းမီးႁႅင်း ၶႂ်ႈႁႂ်ႈတပ်ႉသိုၵ်းၼႆႉ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃပၼ်ႁဝ်းၼႆ။ ဢၼ်ၼႆႉၵေႃႈပႃးၶႃႈၼႃႇ ဢၼ်ၼႆႉၵေႃႈပႃး။ ဢၼ်မႄႈၼုင်ႇၵဝ်ႇၶႃႈလႄႈ ႁဝ်းမီးငိုၼ်းႁႂ်ႈၵႂႃႇၸွႆႈတပ်ႉသိုၵ်းၼႆၶႃႈၼႃႇ။ ၵူၺ်းၵႃႈ တပ်ႉသိုၵ်းႁဝ်းၶႃႈသမ်ႉ ပဵၼ်ဢၼ်လဵဝ်ၵၼ်ၶႃႈၼႃႇ။ ပေႃးႁႃမီးႁႅင်း မီးႁႅင်းမႃး တၢင်းလႄႈတၢင်းၵေႃႈ ႁမ်ႉယိုဝ်းၵၼ် ပေႃးဢမ်ႇပေႉမႃး ၵေႃႈႁွင်ႉဢူၺ်းလီၶဝ် မႃးယိုဝ်းထႅင်ႈၸုမ်းၼိုင်ႈ ႁႂ်ႈၼႆ ဢဝ်တပ်ႉသိုၵ်းႁဝ်းၼႆႉ ဢူၼ်ႈဢွၼ်ႇယုပ်ႈယွမ်းၵႂႃႇ ဢူၼ်ႈဢွၼ်ႇယုပ်ႈယွမ်းၵႂႃႇ။ ငိုၼ်းဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇၸွႆႈတပ်ႉသိုၵ်းၼႆႉ ၸိူဝ်းၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းဢဝ်ၼမ်ႉထွၵ်ႇႁႂ်ႈၼႂ်းသၢႆးပႅတ်ႈၶႃႈၼေႃႈ။ မၼ်းႁၢႆၼမ်ႉႁၢႆသၢႆးၵႂႃႇပႅတ်ႈ။ မၼ်းမိူၼ်ၸိူင်ႉၼင်ႇဝႃႈ ဢမ်ႇႁၼ်ဢၵျူဝ်းၽွၼ်းလီမၼ်းပႅတ်ႈၶႃႈၼေႃႈ။ ဢၼ်တီႈၵူၼ်းမိူင်းႁဝ်းၶႃႈ ပိူၼ်ႈၶႂ်ႈၸွႆႈလႆႈ ၶႂ်ႈထုမ်ႈသႂ်ႇ ထုမ်ႈသႂ်ႇ ႁႂ်ႈတပ်ႉသိုၵ်းၼႆႉ ၵႅၼ်ႇၶႅင်မီးႁႅင်း ၵွင်ႈၶဝ်ၵေႃႈ ႁႂ်ႈမၼ်းၶိုတ်းၵၢပ်ႈမူတ်း ႁႂ်ႈမီးတရူၼ်း ဝႃႈမီးၵူႈၸိူဝ်ႉၵူႈမဵဝ်း ႁႂ်ႈမၼ်းမိူၼ်ပိူၼ်ႈ ယႃႇႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်း လႆႈၼုင်ႈၶူဝ်းယွၵ်ႇၶူဝ်းၶၢတ်ႇ ယႃႇႁႂ်ႈၵေႃႉသိုၵ်းၵေႃႉႁၢၼ်ႁဝ်း လႆႈသႂ်ႇသွၵ်းတိၼ်ယွၵ်ႇသွၵ်းတိၼ်ၶၢတ်ႇၼႃႇ။ ပိူဝ်ႈလႄႈ ပိူၼ်ႈလႆႈၽၢတ်ႇပေႃႈၽၢတ်ႇမႄႈ ၽၢတ်ႇပီႈၽၢတ်ႇၼွင်ႉ ၽၢတ်ႇႁိူၼ်းၽၢတ်ႇယေး ယူႇတၢင်းၼိုင်ႈယဝ်ႉသမ်ႉ လႆႈၵိၼ်ၵိတ်ႇၵိၼ်ၸၢင် ၼွၼ်းၵတ်းႁႂ်ႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉတႄႉ မီးၸေႇတၼႃႇလီ ၶႂ်ႈၸွႆႈလိူဝ်တပ်ႉသိုၵ်းၼၼ်ႉၶႃႈၼႃႇ။ ယႃႇပေပေႃးႁဵတ်းပွႆးၼႃႇ ႁႂ်ႈဢဝ်ၵႂႃႇၸွႆႈပၼ်တပ်ႉသိုၵ်းၽွင်ႈ။ ၵူၺ်းၵႃႈ တပ်ႉသိုၵ်းႁဝ်း ဢမ်ႇၽွမ်ႉပဵၼ်ဢၼ်လဵဝ်ၵၼ် ႁႂ်ႈပေႃးႁႃမီးႁႅင်းမႃး ၵႂႃႇတိုၵ်းၵၼ်ၶိုၼ်း ၵႂႃႇတိုၵ်းၵၼ်ၶိုၼ်းၼႆၼၼ်ႉၶႃႈၼႃႇ။ လႄႈ မၼ်းပဵၼ်ၸိူင်ႉၼႆၼႆ ၵူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ တႆးႁဝ်းၼႆႉ မၼ်းဝူၼ်ႉယၢပ်ႇၼႃႇၶႃႈၼေႃႈ။ တႃႇတေၸွႆႈတပ်ႉသိုၵ်းၼႆႉ ပေႃးပဵၼ်ၵူၼ်းဝူၼ်ႉၼမ်ၼမ်ၼႆ မၼ်းၸွႆႈပႅတ်ႈၶႃႈၼေႃႈ။ ပေႃးၵဝ်ၸွႆႈၵႂႃႇၸိူင်ႉၼႆ ငိုၼ်းၵဝ်ၼႆႉ ဢမ်ႇၵႂႃႇထိုင် ဢၼ်ၼၼ်ႉဢၼ်ၼႆႉၼႆ ၸွမ်းၼင်ႇၵဝ်မုင်ႈမွင်းၼႆ ဢမ်ႇတေၵႂႃႇထိုင် ၶၢင်ႉၶမ်ႁူႉၵႃႈၼၼ်ႉၵႃႈၼႆႉၼႆ ႁဵတ်းၼႆၼၼ်ႉၼႃႇ။ မၢင်ၵေႃႉၼႆႉ ၶႂ်ႈၸွႆႈယူႇၵေႃႈ ဢမ်ႇၸၢင်ႈ ဢဝ်ၸေႇတၼႃႇမၢင်ႉပႅတ်ႈၵႂႃႇ ၸိူင်ႉၼႆၵေႃႈမီးၼၼ်ႉၶႃႈၼႃႇၼေႃႈ။ ၵေႃႈ တေႁဵတ်းႁိုဝ်ၶႃႈလႃႇ ဢဝ်ၸႂ်ၽႂ်ၸႂ်မၼ်းဝူၼ်ႉဝႃႈ ဢဝ်ၼႆၶႃႈၼေႃႈ။ ပေႃးဝၢင်းၸိုဝ်ႈၸႂ်ယူႇၼႆၵေႃႈ ႁဵတ်းၵႂႃႇ ၶႃႈတႄႉ ၶႃႈလူဝ်ႇဝႃႈၼႃႇ ပေႃးႁဝ်းတေၵႂႃႇႁၢမ်ႈပိူၼ်ႈ ႁၢမ်ႈၸႂ်ငိုၼ်းႁဝ်းၵဝ်ႇၶႃႈလူးၼေႃႈ။ ပိူၼ်ႈႁႃမႃးပဵၼ်တုၵ်ႉပဵၼ်ယၢပ်ႇ ပဵၼ်တႄႉပဵၼ်ဝႃႈၵေႃႈ ငိုၼ်းပိူၼ်ႈၼႆၶႃႈလူး။ ပိူၼ်ႈႁႃလႆႈငၢႆႈငၢႆႈမႃးၵေႃႈ ပဵၼ်ငိုၼ်းပိူၼ်ႈၼႆ ပိူၼ်ႈၶႂ်ႈၵႂႃႇၸွႆႈတၢင်းလႂ်ၵေႃႈ လႅဝ်ႉတႄႇပိူၼ်ႈၼၼ်ႉၶႃႈၼေႃႈ။ ၵူၺ်းၼႃႇ ပေႃးၵႂႃႇလူႇၵႂႃႇတၢၼ်းၼႆၵေႃႈ မၼ်းၵေႃႈလႆႈၵုသူဝ်ႇမၼ်းႁႄႉ ၼႆၼၼ်ႉၼႃႇ။ မၼ်းပဵၼ်ၼႆၼႃႇ ႁဝ်းတေၵႂႃႇႁၢမ်ႈပိူၼ်ႈဝႃႈ ယႃႇပေႁဵတ်းပွႆးလႄႈ ယႃႇပေၵႂႃႇၸွႆႈတပ်ႉသိုၵ်းလႄႈ ယႃႇပေႁဵတ်းၼၼ်ႁဵတ်းၼႆလႄႈၼႆ ႁဝ်းသမ်ႉလႆႈႁႃၸွႆႈပိူၼ်ႈ။ ပေႃးပဵၼ်ၼႂ်းငိုၼ်းၼႂ်းထွင်းၸဝ်ႈၵဝ်ႇတႄႉ လႆႈဢႃႇၼႃႇ။ ငိုၼ်းၼႂ်းထွင်းၸဝ်ႈၵဝ်ႇတႄႉ ယူႇတီႈႁဝ်း တႅပ်းတတ်းၵေႃႈလဵဝ်ႁဝ်းဢႃႇ။ ၶႂ်ႈၵႂႃႇၸွႆႈယၢင်ႇၵေႃႈလႆႈ ၶႂ်ႈၵႂႃႇႁဵတ်းပွႆးၵေႃႈလႆႈ ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈၵႂႃႇ လၢတ်ႈၼႄသၽေႃးၼႆၶႃႈၼႃႇ။ မၼ်းၵေႃႈယၢပ်ႇ တွၼ်ႈတႃႇပီႈၼွင်ႉတႆးႁဝ်းၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇ မိူဝ်ႈပၢၼ်ပီႈၼွင်ႉဝႅတ်ႉၼၢမ်းၶဝ်လုၵ်ႉၽိုၼ်ႉတႄႉၵေႃႈ ၵႃႈၼႃႇ ဝႅတ်ႉၼၢမ်းၼႆႉၶႃႈၼႃႇ။ မိူဝ်ႈၵွၼ်ႇၼႆႉ ဝႅတ်ႉၼၢမ်းတႂ်ႈ တင်းဝႅတ်ႉၼၢမ်းၼိူဝ်ၼႆႉၵေႃႈ ဢမ်ႇမႅၼ်ႈၵၼ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ၶူဝ်းလၢႆးၶူဝ်းၶဵဝ် မိူဝ်ႈလဵဝ်ၼႆႉ ဝႅတ်ႉၼၢမ်းတႂ်ႈၼႆႉသမ်ႉ ဢမေႇရိၵၢၼ်ႇပၼ်ႁႅင်းၶဝ်ၶႃႈၼေႃႈ။ ဝႅတ်ႉၼၢမ်းၼိူဝ်ၼႆႉ မိူင်းၶႄႇလႄႈတင်းမိူင်းသူဝ်ႇဝီႇယႅတ်ႉပၼ်ႁႅင်းၶႃႈၼေႃႈ။ ဢမေႇရိၵၢၼ်ႇပၼ်ႁႅင်းဝႅတ်ႉၼၢမ်းတႂ်ႈ သူဝ်ႇဝီႇယႅတ်ႉပၼ်ႁႅင်းဝႅတ်ႉၼၢမ်းၼိူဝ် ပၼ်ၶဝ်ၸီႉၵၼ် တူပ်ႇၵၼ် တူပ်ႇၵၼ်တိၵ်းတိၵ်းၶႃႈၼေႃႈ။ ၵမ်းလိုၼ်းသုတ်းမႃး ဝႅတ်ႉၼၢမ်းၼိူဝ်ၼႆႉ လႆႈဢဵၼ်ႁႅင်းမႃးၼမ်ၼႃႇ တင်းမိူင်းၶႄႇဝႃႈ မိူင်းသူဝ်ႇဝီႇယႅတ်ႉဢႃႇၼႆႉ တူပ်ႇ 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 ဝႅတ်ႉၼၢမ်းတႂ်ႈၼႆႉ ၵၢၼ်ႉ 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 ၵၢၼ်ႉၵႂႃႇတိၵ်းတိၵ်း။ ဢမေႇရိၵၢၼ်ႇၵေႃႈ ၵၢၼ်ႉၸွမ်းၶႃႈၼေႃႈ။ ဢမေႇရိၵၢၼ်ႇၵေႃႈ လႆႈထွႆဢွၵ်ႇမိူင်းဝႅတ်ႉၼၢမ်း ပေႃးဝႃႈ ဢမေႇရိၵၢၼ်ႇ ၵၢၼ်ႉဢွၵ်ႇၵႂႃႇယဝ်ႉၼႆၵေႃႈ ဝႅတ်ႉၼၢမ်းၼိူဝ်ၼႆႉ ယိုတ်းဢဝ်ဝႅတ်ႉၼၢမ်းတႂ်ႈမူတ်းႁေၼႆၵေႃႈ ယဵၼ်းပဵၼ်ဝႅတ်ႉၼၢမ်းဢၼ်လဵဝ်ၵၼ်မႃးၼၼ်ႉၶႃႈၼႃႇၼေႃႈ။ ဝႅတ်ႉၼၢမ်းၼႆႉ မိူင်းၶဝ်ၼႆႉ မၼ်းတေယၢဝ်း တင်ႈတႄႇမိူင်းၶႄႇပုၼ်ႉ လူင်းမႃးထိုင်တၢင်းမိူင်းၵမ်ႇပူးၶျႃးၼႆႉၶႃႈၼေႃႈ။ တႃႇၽၢႆၵေႃႈ တေၸပ်းၼမ်ႉပၢင်ႇလၢႆႇ တႃႇၽၢႆႁၼ်ၸပ်းမိူင်းလၢဝ်းၼႆႉ မိူင်းၶဝ်ၶမ်ႈၽႅပ်ႈၶႃႈၼေႃႈ။ ၵႅမ်ႇဢဝ်ဢဵၼ်ႁႅင်းသိုၵ်းဝႅတ်ႉၼၢမ်းၼိူဝ်ၼႆႉ လႆလူင်းမႃးၸွမ်းၼႂ်းၵုင်ႇမိူင်းၶွင်မိူင်းဝႅတ်ႉၼၢမ်းၼႆႉ မၼ်းၸၢင်ႈမႃး မၼ်းမီးသိုၵ်းဝႅတ်ႉၼၢမ်းတႂ်ႈလႄႈ တင်းသိုၵ်းဢမေႇရိၵၢၼ်ႇ ၶဝ်ပႂ်ႉႁႄႉတိုၵ်းၶႃႈၼေႃႈ။ ၵမ်းလိုၼ်းသုတ်းမႃး ၶဝ်ဝွၵ်ႈၶဝ်ႈၵႂႃႇၼႂ်းမိူင်းလၢဝ်းၶႃႈၼေႃႈ။ လတ်းၽၢၼ်ႇလူင်းမႃးၼႂ်းမိူင်းလၢဝ်း ယဝ်ႉၵေႃႈ လတ်းၽၢၼ်ႇၶဝ်ႈမိူင်းၵမ်ႇပူးၶျႃး ၸင်ႇၵွႆႈတႅင်းၶဝ်ႈၵႂႃႇတၢင်းမိူင်းဝႅတ်ႉၼၢမ်းတွၼ်ႈတႂ်ႈ။ ဢမေႇရိၵၢၼ်ႇၼႆႉ ဢဝ်ႁိူဝ်းမိၼ်ၼႆႉၶႃႈၼႃႇ ၼမ်ႉၼၵ်းမၼ်းၼႆႉ မၢၵ်ႇၶဝ်ၼႆႉၶႃႈၼေႃႈ ပဵၼ် 100 တၼ်းၼႆၶႃႈ ဢမ်ႇႁူႉၶႃႈ မႃးပေႉပၼ် တပ်ႉသိုၵ်းႁူဝ်ႇၶီႇမိၼ်းၼႆႉၶႃႈၼႃႇ ၼႂ်းမိူင်းလၢဝ်းၼႆႉ ၼမ်တႄႉၼမ်ဝႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၵေႃႈ ဝႅတ်ႉၼၢမ်းၶဝ်ၵေႃႈ ပေႉၵႂႃႇၶႃႈၼေႃႈ။ သိုၵ်းဢမေႇရိၵၢၼ်ႇၵေႃႈ လႆႈထွႆပွၵ်ႈမိူဝ်း၊ ၾရင်ႇသဵတ်ႈၵေႃႈ လႆႈထွႆပွၵ်ႈမိူဝ်းႁေလႄႈ လႆႈမိူင်းဝႅတ်ႉၼၢမ်း လွတ်ႈလႅဝ်းၵွၼ်းၶေႃၶႃႈၼႃႇ ပီႈၼွင်ႉၶဝ်။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈၼႆႉ ႁဵတ်းမိူၼ်ၸိူင်ႉၼင်ႇဝႅတ်ႉၼၢမ်းၶႃႈၼေႃႈ မီးၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်လဵဝ်ၵၼ်ၶိုၼ်ႈမႃးၼႆႉ မၼ်းၵိုင်ႇတၢၼ်ႇတၢင်းတႆးႁဝ်းၶႃႈ ထုမ်ႈပၼ်ၸွႆႈပၼ်ဢေႃႈၶႃႈၼႃႇ။ ၵိုင်ႇတၢၼ်ႇတၢင်းတႆးႁဝ်းၶႃႈ ၶၢမ်ႇတုၵ်ႉၶၢမ်ႇယၢပ်ႇ ဢၼ်ၵူၼ်းၼႂ်းမိူင်းဝႅတ်ႉၼၢမ်းၼႆႉ ပိူၼ်ႈတေၵႂႃႇလုၵ်ႉၽိုၼ်ႉ ဢမေႇရိၵႃႇၼႆႉ ၵႂႃႇလူင်းလၢႆးမိုဝ်းၼႆႉၶႃႈၼႃႇ ဢဝ်ၼမ်ႉမိုၵ်းလႅင်လူင်း ဢဝ်မိူဝ်ႈတႄႇတႄႉ ဢဝ်ၼမ်ႉမိုၵ်းလမ်ၶႃႈဝႃႈ ၼမ်ႉမိုၵ်းလမ်ၼႆႉ မၼ်းၶျႃႉၸႂ်လီၼႆဝႃႈ ဢဝ်ၼမ်ႉမိုၵ်းလႅင်မႃး ဢဝ်ၼမ်ႉမိုၵ်းလႅင်ၼႆႉ မႃးလူင်းလၢႆးမိုဝ်းယဝ်ႉ ၵႂႃႇႁဵတ်းသိုၵ်းဢႃႈ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး ၵႂႃႇႁဵတ်းသိုၵ်းမူတ်းဢႃႈ။ ၵမ်းၼႆႉ ဢဝ်ၼမ်ႉမိုၵ်းလႅင်ၼႆႉ ပႆႇပေႃးၶႃႈ ထိူဝ်လိူတ်ႈမိုဝ်းၼႆႉၶႃႈၼႃႇ ဢဝ်မိတ်ႈထိူဝ်ၼႆႉ ႁႂ်ႈမၼ်းလိူတ်ႈမၼ်းဢွၵ်ႇမႃးယဝ်ႉ ဢဝ်လိူတ်ႈၼႆႉ ယွတ်ႇသႂ်ႇၼႂ်းၵွၵ်းၶႃႈၼေႃႈ။ သမ်ႉၶိုၼ်းဢဝ်ၼႆႉ ဢၼ်ၵမ်ၸူၵ်ႈတၢၼ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ မိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ ပိူၼ်ႈႁွင်ႉဝႃႈ ၽူႈၵမ်ၼႃႇ ၽူႈၵၢၼ်ၼႃႇ ၵႂၢမ်းထႆးၼႃႇ ဢၼ်မဵဝ်းၶႄႇၶဝ် တႅမ်ႈလိၵ်ႈၶႄႇၶဝ်ၼၼ်ႉၶႃႈၼႃႇ ၸုပ်ႈယဝ်ႉၵေႃႈ လူင်းလၢႆးမိုဝ်းထႅင်ႈ ဢဝ်လိူတ်ႈၼႆႉ လူင်းလၢႆးမိုဝ်းယဝ်ႉ ၶဝ်ႈပၢင်တိုၵ်းၵႂႃႇဝႃႈ ဢမ်ႇၵူဝ်တၢႆဢိတ်းၶႃႈဝႃႈ ဝႅတ်ႉၼၢမ်းၶဝ်လုၵ်ႉၽိုၼ်ႉဢမေႇရိၵႃႇၼႆႉၼႃႇ ၵိူတ်ႇမႃးၼႆႉ တၢႆတွၼ်ႈတႃႇဝၢၼ်ႈမိူင်း တေဢၢၼ်းဢဝ်ဢသၢၵ်ႈလႅၵ်ႈဢဝ်မိူင်းဝႅတ်ႉၼၢမ်းႁဝ်း ႁဵတ်းၼႆၵမ်းလဵဝ်ၼႃႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆး မီးၵွင်ႈၸေးမိုဝ်းၵူႈၵေႃႉ ယဝ်ႉၵေႃႈ ၵႂႃႇထႆႁႆႈထႆသူၼ်ထႆၼႃးၼႆႉ ဝၢႆးလႅင်းႁေ ႁေႃႈၵႂၢႆးယူႇႁိုဝ်ႁိုဝ်ၼႆ ႁၼ်ဢမေႇရိၵၢၼ်ႇၶဝ်ႈမႃးၼႆ ထၢမ်ဢႃႈ ၵွင်ႈယွင်ႈတၢပ်ႇၵမ်းလဵဝ်ဢႃႈၼႃႇ။ မွၵ်ႈၼၼ်ႉၼႃႇ ပိူၼ်ႈၸင်ႇၵႃႈလႆႈမိူင်းလွတ်ႈလႅဝ်းၵွၼ်းၶေႃၼႆႉ တႆးႁဝ်းၼႆႉ ႁဝ်းၵေႃႈလူဝ်ႇႁဵတ်းမွၵ်ႈၼၼ်ႉၼႃႇ ပေႃးၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃၼႃႇ။ ၵူၺ်းၼႃႇ သိုၵ်းတႆးႁဝ်းလူဝ်ႇလႆႈပဵၼ်ဢၼ်လဵဝ်ၵၼ်ႁေ တင်းၵႂၢၼ်ႇ။ ပေႃးသိုၵ်းတႆးႁဝ်းပႆႇပဵၼ်ဢၼ်လဵဝ်ၵၼ်ၼႆ ၸုမ်းၼႆႉၵႅမ်လုၵ်ႉၽိုၼ်ႉဢူဝ်ႈလီလီ ၸုမ်းႁဝ်းမႃးၶႄႇၶႃမၼ်းလူမ်ႉၼႆ ႁမ်ႉပၢႆၵႂႃႇပဵၼ်ၶိူင်ႈမိုဝ်းပိူၼ်ႈထႅင်ႈႁေၼႆ မၼ်းမီးဝၼ်းမိူင်းတႆးလွတ်ႈလႅဝ်းၵွၼ်းၶေႃၼႆ ၶဝ်ဝႃႈၼႃႇ။ ထႅင်ႈပၢၵ်ႇပီႁဵင်ပီ မိုၼ်ႇပီသႅၼ်ပီပုၼ်ႉၵေႃႈ မၼ်းပဵၼ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈ ၶဝ်ဝႃႈၼႃႇ။ ၼႆႉလွင်ႈသိုၵ်းလွင်ႈသိူဝ်ၶႃႈၼေႃႈ။ ပေႃးဢဝ်သၽႃႇဝတၢင်းၵၢၼ်သိုၵ်းၵၢၼ်မိူင်းႁေ မႃးထတ်းသၢင်တူၺ်းတႄႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းဢဝ်ၼမ်ႉၸႂ်သႂ်ၸႅတ်ႈၸၢင်ႇ မိူင်းႁူမ်ႈတုမ် ၸႅတ်ႈၸၢင်ႇႁေ မႃးၽွမ်ႉႁူမ်ႈၵၼ်ၼႆတႄႉ လီဢႃႈ။ ၵူၺ်းၼႃႇ မၢၼ်ႈၼႆႉ ဢမ်ႇၶႂ်ႈႁဵတ်းၼႃႇ။ မိူင်းႁဝ်းၼႆႉ မီးမိူင်းမၢၼ်ႈ မိူင်းၶၢင် မိူင်းၶျၢင်း မိူင်းယၢင်း မိူင်းတႆး မိူင်းမွၼ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၵူႈၸၢဝ်းၶိူဝ်းၼႆႉ ႁၵ်ႉၵၼ် ၽွမ်ႉၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ၵဝ်ဢမ်ႇပေႉၵိၼ်မႂ်း မႂ်းဢမ်ႇပေႉၵိၼ်ၵဝ် ဢဝ်ၵၼ်ဝႃႈ ပႃးၵၼ်ပဵၼ်ပေႃးၼႆတႄႉ လီတီႈသုတ်းၶႃႈၼႃႇ။ ဢၼ်ၸဝ်ႈၽႃႉၶဝ် တႄႇတင်ႈဝႆႉပၼ်ၼႆႉ လီတီႈသုတ်းယဝ်ႉဝႃႈ ႁဵတ်းပၼ်မိူင်းႁူမ်ႈတုမ်ၼႆႉၶႃႈၼႃႇ။ ၵူၺ်းၵႃႈ မၢၼ်ႈႁဝ်း လၵ်းလိင်းၼႃႇ ပူၼ်ႉတီႈမၼ်းၼႃႇ မႃးႁႅမ်ၸဝ်ႈၽႃႉၶဝ် တၢႆပႅတ်ႈမူတ်း ႁႂ်ႈယိုတ်းဢဝ်မိူင်းတႆးႁဝ်းမႃး လူၺ်ႈတီႈႁဝ်းဢမ်ႇၶႂ်ႈၶဝ်ႈႁူမ်ႈဢႃႈ။ သင်ၸိူဝ်ႉဝႃႈ ႁဝ်းၵေႃႈၶႂ်ႈၶဝ်ႈႁူမ်ႈ ႁဝ်းၵေႃႈႁဵတ်းပၼ်လွင်ႈၽဵင်ႇပဵင်းပေႃးၼႆတႄႉ ႁႃတီႈဝႃႈပေႃးဢမ်ႇမီးဢႃႈ။ မိူင်းထႆး မိူင်းမၢၼ်ႈၼႆႉ ယႂ်ႇလႆႈလိူဝ်မိူင်းထႆးၼႆႉ တႄႉတႄႉဝႃႈဝႃႈၶႃႈလူး။ ယႂ်ႇလိူဝ်မိူင်းထႆးၼႆႉ တႄႉတႄႉဝႃႈဝႃႈ မိူင်းမၢၼ်ႈၼႆႉ။ ယဝ်ႉၵေႃႈ ႁႅင်းလႄႈ မၼ်းတိုၵ်ႉႁႃတူၵ်းတႅမ်ႇယၢမ်းၽႅင်း တေႃႇမိူဝ်ႈလဵဝ်ဢႃႈၼႆႉ။ ပေႃးဝႃႈ မၢၼ်ႈၶဝ်ဢုပ်ႇမိူင်းၼၼ်ႉ ဢုပ်ႇမိူင်းဢမ်ႇပဵၼ် ပေႃးရိႁၢၼ်ပရထဵတ်ႈမႆႈပဵၼ်ၼႆ ၵႂၢမ်းထႆးဝႃႈၼႃႇ။ ၶဝ်ဢမ်ႇမေႃဢုပ်ႇမိူင်း ၶဝ်ၸႂ်ႉလွၵ်းလၢႆး ၸႂ်ၵူတ်ႉၸႂ်ငဵဝ်ႉ လွၵ်းလၢႆးမႆႉၶႅင် ႁႂ်ႈလႆႈဢုပ်ႇမိူင်းၼၼ်ႉၶႃႈၼႃႇ။ ၶဝ်ထၢင်ႇဝႃႈ မၼ်းတေပၢပ်ႇပၢမ်းပိူၼ်ႈ ႁႂ်ႈလၢပ်ႈၶၢပ်ႈပဵၼ်ၼႃႈၵွင် ႁႂ်ႈမႃးယွမ်းၶုပ်ႉၶွမ်းၼွမ်းတမ်ႇ တႂ်ႈႁူဝ်ၶဝ်ႇၶဝ် ႁႂ်ႈလႆႈဢုပ်ႇမိူင်းၼၼ်ႉၶႃႈၼႃႇ။ ၵူၺ်းၵႃႈ မၼ်းသမ်ႉပဵၼ်ဢၼ်တၢင်းၶဝ်ဝူၼ်ႉၼႃႇ တၢင်ႇၵေႃႉၵေႃႈတၢင်ႇ ဢမ်ႇၶႂ်ႈၶၢမ်ႇမႃးၼႆၼႆႉ ၸူႉဢဵၼ်ႁႅင်းသိုၵ်းၶိုၼ်ႈမႃးလႄႈ ၶိုၼ်းတေႃႇသူႈၶိုၼ်းၼၼ်ႉၶႃႈၼႃႇ။ ဝႃႈသိုၵ်းတႆး သိုၵ်းၶၢင် သိုၵ်းၶျၢင်း သိုၵ်းယၢင်း သိုၵ်းမွၼ်း ယၵ်ႉၶႅင်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ မၢၼ်ႈၼႆႉ ဢဝ်လွၵ်းလၢႆးၸဝ်ႈၽႃႉၶဝ် ႁဵတ်းသၢင်ႈဝႆႉပၼ်မႃး ႁဵတ်းၵႂႃႇတႄႉ ဢူဝ်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ မႂ်ႇသုင်လိူဝ်မိူင်းထႆးၼႆႉထႅင်ႈၵွၼ်ႇ။ လီဢမ်ႇလီၼႆ ပီႈၼွင်ႉမိူင်းထႆး တင်းတေလႆႈမိူဝ်းႁဵတ်းၵၢၼ်မိူင်းမၢၼ်ႈထႅင်ႈၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ႁဵတ်းပၵ်းပိူင်တီႇမူဝ်ႇၶရေႇသီႇ တႅတ်ႈၼႅတ်ႈတႅတ်ႈတေႃးမႃး ၸဵမ်မိူဝ်ႈတႄႇၸႃႉငဝ်းမၼ်းပုၼ်ႉပေႃးၼႆၸိုင် မိူၼ်ၸိူင်ႉမိူင်းၶိုၼ်ႈယႂ်ႇမႂ်ႇသုင် မိူင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၸိူဝ်းၼႆႉ တႃဝၼ်းဢွၵ်ႇၵၢင်ၼႆႉ ပိူၼ်ႈတေလင်ႇလႆၵၼ်လူင်းမႃးလူင်းတိုၼ်း တီႈၼႂ်းမိူင်းမၢၼ်ႈၼႆႉလႄႈ တေပဵၼ်မိူင်းဢၼ်တီႈဝႃႈ ၶိုၼ်ႈယႂ်ႇမႂ်ႇသုင် ၶိုၵ်ႉၶႅမ်ႉတႄႉတႄႉၶႃႈ။ ပေႃးဝႃႈ မၼ်းမီးပၢင်ႇလၢႆႇၶႃႈၼေႃႈ၊ မၼ်းမီးပၢင်ႇလၢႆႇ မီးတႃႈႁိူဝ်းၼမ်ႉလိုၵ်ႉ ယဝ်ႉၵေႃႈ ၵႅဝ်ႈသႅင်ငိုၼ်းၶမ်းဝႃႈ ဢီႈသင်ဝႃႈ ၼမ်ႉမၼ်းဝႃႈၼႆၵေႃႈ မၼ်းဢွၵ်ႇၼမ်ၼႃႇၶႃႈၼႃႇ မိူင်းမၢၼ်ႈၼႆႉ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၸိူဝ်းၼႆႉ မဵဝ်းမီးၵႃႈမီးၶၼ်ၼႆႉ ဢွၵ်ႇၼႃႇ ၼၼ်ႉၼႃႇဝႃႈ။ ၵူၺ်းၵႃႈဝႃႈ မၢၼ်ႈမၼ်းမွၵ်ႇၶိုင်ၵၢၼ်မၼ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး တၢင်းမိူင်းဢမေႇရိၵၢၼ်ႇ မိူင်းယူးရူပ်ႉၶဝ် ပိူၼ်ႈပိၵ်ႉၽၵ်းတူမိူင်းပႅတ်ႈ ႁႂ်ႈဢမ်ႇၵပ်းသိုပ်ႇၶဝ်ၼႆၵေႃႈ ဢမ်ႇၸၢင်ႈၵႃႉၶၢႆတိတ်းတေႃႇၽႂ်တႄႉတႄႉ လိူဝ်သေၶႄႇၼႆၼေႃႈ။ ၶႄႇသမ်ႉတဵၵ်းသိုဝ်ႉပၼ်ၵႃးပေႃးၶဝ်ၼႆႉၼႃႇ၊ သိုဝ်ႉၶၢႆပၼ်ၵႃးပေႃး ပေႃးဢဝ်ႁဵတ်းမႃးၶၢႆပၼ်မိူင်းမၢၼ်ႈသမ်ႉၵႃႈၵႃႈၼၼ်ႉၶႃႈၼႃႇ။ ၶႄႇၶဝ်ဢမ်ႇလူၺ်းတႄႉ ၶၢမ်ႇလႆႈၼႆၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉ ၵႂႃႇပဵၼ်မၢႆသွင်ၵမ်ႇၽႃႇၶႃႈလူး၊ ပၢႆးမၢၵ်ႈမီးမၼ်းၼႆႉ ၶႅမ်ႉၼႃႇၶႃႈလူး။ မၢႆၼိုင်ႈၼႆႉ တိုၵ်ႉပဵၼ်ဢမေႇရိၵၢၼ်ႇယူႇၶႃႈၼေႃႈ။ မၼ်းၼႆႉ ၶႂ်ႈပူၼ်ႉဢမေႇရိၵၢၼ်ႇမႃးၶႃႈ။ လွင်ႈႁဵတ်း AI ဝႃႈသင်ဝႃႈၸိူဝ်းၼႆႉ ဢမေႇရိၵၢၼ်ႇဝႃႈၶႂ်ႈၵၢၼ်ႉၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်။ ၵမ်းၼႆႉ မီးထႅင်ႈဢၼ်ၼိုင်ႈ ပီႈၼွင်ႉၶဝ် ၵႆႉၵိုဝ်းၵၼ်လဵၼ်ႈယူႇ ၼႂ်းဢွၼ်ႊလၢႆႊၼႆႉၶႃႈၼႃႇ။ ဢၼ်တီႈမုၵ်ႉၸုမ်းပီႈၼွင်ႉၸၢဝ်းၶိူဝ်းတႆးရယွင်းၶႃႈၼေႃႈ တီႈပိူၼ်ႈၵႂႃႇႁဵတ်းပွႆးႁပ်ႉတွၼ်ႈဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉၶႃႈၼေႃႈ ပႃးထူၼ်ႈ 10 ၶႃႈၼေႃႈ။ ဝႃႈတႆးငိူဝ်ႈတႆးငႃႉၼႆဝႃႈ ပိူၼ်ႈလိုဝ်ႈပၼ်တႆးႁဝ်းမွၵ်ႈၼၼ်ႉ ပွင်ႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈမႃးသပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ပေႃးတႆးႁဝ်းလၵ်းလႅမ်တႄႉၵေႃႈ မၼ်းလႆႈမိူင်းတႆးလွတ်ႈလႅဝ်းၵွၼ်းၶေႃ ၼေႃႈ။ ယွၼ်ႉတႆးႁဝ်းငိူဝ်ႈၼၼ်ႉၼႃႇ မၼ်းၵႆႉပဵၼ်ၶီႈၶႃႈပိူၼ်ႈ ႁဵတ်းၼႆၼေႃႈ။ ဢၼ်တီႈၵူၼ်းတႆးႁဝ်း ဢၼ်ယူႇမိူင်းတႆးၵမ်ႈၽွင်ႈၼႃႇ ၵမ်ႈၽွင်ႈၼႆႉၵေႃႈ ဝႃႈမူတ်း ဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉၶႃႈၼေႃႈ။ ၵႂႃႇႁဵတ်းၵၢၼ်မိူင်းထႆးၵေႃႈ ပဵၼ်ၶီႈၶႃႈထႆးၵူၺ်း။ ဢၼ်သူယူႇမိူင်းတႆး လူးပဵၼ်ၶီႈၶႃႈၽႂ်လႃႇၼႆၶႃႈ ၶႂ်ႈၶိုၼ်းထၢမ်ၶဝ်ၼႃႇ။ ပဵၼ်ၶီႈၶႃႈဝႃႉႁႄၼေႃႈ၊ ၶီႈၶႃႈပလွင်ႁႄ၊ ၶီႈၶႃႈၵူဝ်းၵၢင်ႉႁႄၼေႃႈ၊ ယဝ်ႉၵေႃႈ ပဵၼ်ၶီႈၶႃႈ ၶႄႇၵျႃးၽႅၼ်ႉ ၶႄႇၶေႃးသႅၼ်ႇတိူဝ်ႇၼၼ်ႉၶႃႈၼႃႇ။ ၶဝ်ယူႇမိူင်းတႆးၵေႃႈ ၶဝ်ပဵၼ်ၶီႈၶႃႈ ၵႅင်ႉၶေႃးသႅၼ်ႇတိူဝ်ႇၵေႃႈ ၵဝ် ၶူဝ်းၶဵဝ် တႄႉဝႃႈ ၵွင်ႈႁဝ်းၼႆႉ ၶႅမ်ႉၼႃႇၼႃႇ၊ ၵွင်ႈဢီႈသင်ဢီႈသင်ႁဝ်းၼႆႉ မေႃၵွၵ်းတေႃႇႁဝ်းၼႆႉၼႃႇ ၵႂႃႇပႆယၢမ်းပၼ်ၶႄႇၵျႃးၽႅၼ်ႉၵူၺ်း မၼ်းထူးသင်။ ၶႄႇၵျႃးၽႅၼ်ႉၵေႃႈ မႃးလွၵ်ႇလႅၼ်ၵိၼ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁႂ်ႈပေႃးႁၼ်လွၼ်ႉ ၸၢႆးဝၢႆးလုၼ်ႉဝႃႈ ယွၼ်ႇယိင်းဝႃႈ ၶီႇလူတ်ႉၶီႇၵႃးၵႂႃႇ ၸွမ်းတႃႈၸွမ်းတၢင်းၵေႃႈ ၵႂႃႇႁႄႉၵိုတ်းႁႅဝ်ၵေႃႈ လၢၵ်ႈၶိုၼ်ႈၵႃးၵႂႃႇ လၢၵ်ႈၶိုၼ်ႈၵႃးၵႂႃႇ ဢဝ်ၼႆၵေႃႈ ၸႂ်ႉထူဝ်းႁႃပေႃႈမႄႈဢႃႈ ႁႂ်ႈပေႃႈမႄႈမႃးထုတ်ႇဢဝ်ၶိုၼ်းဝႃႈ မႃးပၼ်ၼႂ်းသႅၼ်ပွင်း 100 200 လုၵ်ႈယိင်းသူ လုၵ်ႈၸၢႆးသူ မႃးမီးၼႂ်းမိုဝ်းႁဝ်းၼႆႉ ႁဵတ်းၼႆ။ ဢၼ်ၸုမ်းယိပ်းၵွင်ႈၵၢင်ႇၶူဝ်းၶဵဝ်ဝၢၼ်ႈႁႆးလူး ၸွႆႈသင်ၵူၼ်းမိူင်းတႆးႁဝ်းလႆႈဢႃႈ၊ ပေႃးၶႄႇၵျႃးၽႅၼ်ႉၺွပ်းၵႂႃႇလႆႈၼႃႇ ၵႂႃႇဢဝ်မႃးပၼ်ၵူၼ်းမိူင်းတႆးလႄႈ။ ပေႃးသူဝႃႈသူလၵ်းလႅမ်ၼႃႇ သူၵျႃႉၼႃႇၵေႃႈ ၵူၼ်းၵႂႃႇမိူင်းထႆးၼႆႉ ၵူၼ်းငိူဝ်ႈၵူၺ်း ဢၼ်ၼၼ်ႉၼႃႇ ငိူဝ်ႈၵူၺ်း။ ပေႃးႁဝ်းဢမ်ႇငိူဝ်ႈ ႁဝ်းဢဝ်မိူင်းတႆးၵွၼ်းၶေႃလႅဝ်းလူး ၼေႃႈ။ ဢၼ်သူယူႇမိူင်းတႆး ဢၼ်သူလၵ်းလႅမ်လူး ၵမ်းၵႂႃႇပဵၼ်ၶီႈၶႃႈဝႃႉဝႃႈ၊ ၵမ်းၵႂႃႇပဵၼ်ၶီႈၶႃႈပလွင်ဝႃႈ၊ ၵမ်းၵႂႃႇပဵၼ်ၶီႈၶႃႈၵူဝ်းၵၢင်ႉ၊ ၵမ်းမႃးၵႂႃႇပဵၼ်ၶီႈၶႃႈၵႅင်ႉၶေႃးသႅၼ်ႇတိူဝ်ႇဝႃႈ။ ၽႂ်မႃးႁဵတ်းႁၢင်ႈပေႃႈမႄႈၵူၼ်းမိူင်းတႆးႁဝ်း သူၸမ်ဢုပ်ႉပိူင်ႇလႆႈ၊ သူၸမ်ႁူမ်ႇလူမ်ႈလႆႈ။ ပေႃးလူဝ်ႇယွၼ်းၶဝ်ႈယွၼ်းငိုၼ်းၼႆႉ ၼင်ႇပၢၼ်ၼိုင်ႈဢႃႈ ၶဝ်ၸိူဝ်းၼႆႉၼႃႇ ဢဝ်မႃး ဝၼ်းၼႆႉ 10 ပွတ်း ဝၼ်းၼႆႉ 20 ပွတ်း ဢဝ်မႃးၵူၼ်းၼႃႇ ဢဝ်မႃးၶဝ်ႈဢႃႈ ဢဝ်မႃးငိုၼ်းၼႃႇ။ မိူဝ်ႈၵူၼ်းမိူင်းပဵၼ်ၼမ်ႉႁူၼမ်ႉတႃမႃး မိူဝ်ႈလုၵ်ႈလၢင်းပိူၼ်ႈႁၢႆမႃး ၸိူဝ်းၼႆႉလႄႈ ယဵၼ်ၶျႅပ်ႈဢႃႈ ဢမ်ႇမီးမႃတူဝ်လႂ်ဢွၵ်ႇမႃးႁဝ်ႇ သဵင်ယဵၼ်သီႇသီႇဝႃႈ ၵွင်ႈႁဝ်းႁိုဝ် မၢပ်ႇၵေႃႈ ၵႂႃႇပႂ်ႉယၢမ်းမၼ်း ၶႄႇၵျႃးၽႅၼ်ႉဝႆႉဝႃႈ ၼေႃႈ ၸွင်ႇၸႂ်ႈ။ ပေႃးႁႂ်ႈၶဵင်ႇႁႃဢပျတ်ႈတၢင်းၽိတ်းၵၼ် ၶဵင်ႇၼႄးၵၼ်တႄႉၶႃႈၼႃႇ။ ဢၼ်တီႈပီႈၼွင်ႉတႆးႁဝ်းယူႇမိူင်းထႆးၼႆႉၵေႃႈ မၼ်းၵႂၢမ်းၵႃႈမီးပီႈၼွင်ႉတႆးႁဝ်းဝႆႉလူင်ၼေႃႈ မႃးပဵၼ်ၶီႈၶႃႈပိူၼ်ႈၼႆႉ မၢၼ်ႈၵေႃႈမီး မၢၼ်ႈၶႅၼ်းၼမ်ႁေတႆးႁဝ်းဝႃႈ ၵႂႃႇတူၺ်းလႃႈ တၢင်းသမုတ်ႉသႃၶွၼ်း သမုတ်ႉပရႃႇၵၢၼ်ႇၼႆႉ ပဵၼ်မၢၼ်ႈၸိူင်ႉၼႆ ၽူႇၵဵတ်ႉ ၽူႇၵၢတ်ႇၸိူင်ႉၼႆၼႃႇ မၢၼ်ႈၼမ်လိူဝ်တႆးႁဝ်းဢႃႈ။ တႆးႁဝ်းၼႆႉ ဢၼ်ၼမ်ၼႆႉ မီးယူႇပွတ်းၵဵင်းမႆႇၼႆႉၼႃႇ ၵဵင်းမႆႇ ၵဵင်းႁၢႆး မႄႈႁွင်ႈသွၼ်ၸိူင်ႉၼႆ ၵႂႃႇတၢင်းၵုင်းထဵပ်ႈတူၺ်းလႄႈ ၵၢတ်ႇၼႆႉ မီးမၢၼ်ႈၼႆႉ တိုၼ်းမီးတီႈ မၢၼ်ႈဝႃႈ ၵလဵင်ႇဝႃႈ မွၼ်းဝႃႈ ၶႃႈၼေႃႈ တႆးဝႃႈ ပဢူဝ်းဝႃႈ ပလွင်ဝႃႈ ယဝ်ႉၵေႃႈ လၢဝ်းဝႃႈ ၵမ်ႇပူးၶျႃးဝႃႈ ဝႅတ်ႉၼၢမ်းဝႃႈၼႆ မိူဝ်ႈဝႃးမိူဝ်ႈသိုၼ်းၼႆႉ ပိူၼ်ႈတိုၵ်ႉၵႂႃႇၺွပ်းလုၵ်ႈဢွၼ်ႇဝႅတ်ႉၼၢမ်း ဢၼ်တီႈၶီႇလူတ်ႉၽူင်ႉၶၢင်ႈ ႁႂ်ႈၶၢႆတၢင်းၵိၼ်ယူႇတီႈပထယႃးၼႆႉၶႃႈလူးၼႃႇ။ ဝႅတ်ႉၼၢမ်းႁဝ်း တေဝႃႈပိူၼ်ႈငိုဝ်ႈၼႄႇ တေဝႃႈပိူၼ်ႈငိုဝ်ႈၼႄႇ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးပိူၼ်ႈၶႅမ်ႉၶိုၼ်ႈမႃးလွႆးလွႆးဢႃႈ။ ပိူၼ်ႈတေပူၼ်ႉမိူင်းထႆးပႅတ်ႈယဝ်ႉ မိူဝ်ႈလဵဝ် ပီႈၼွင်ႉမိူင်းဝႅတ်ႉၼၢမ်းၶဝ်။ ပေႃးဝႃႈ တႆးဢၼ်ၵႂႃႇမိူင်းထႆး မၼ်းငိုဝ်ႈၼႄႇၼႆ လၢဝ်းၶဝ် ၵမ်ႇပူးၶျႃးၶဝ် ဝႅတ်ႉၼၢမ်းၶဝ် မၢၼ်ႈၶဝ် ၸိူဝ်းၼႆႉ ငိုဝ်ႈမူတ်းယဝ်ႉ ၼႃႇ။ ပေႃးဝႃႈ ႁဝ်းငိုဝ်ႈၼႆၵေႃႈ ႁဝ်းငိုဝ်ႈတဵင်ႈၵဝ်ႇ။ တေႃႈၼင်ႇမၢၼ်ႈၼႆႉ ႁဝ်းဢမ်ႇပေႉၶဝ်လႆႈ၊ တေႃႈၼင်ႇပလွင်ၼႆႉ ႁဝ်းဢမ်ႇပေႉၶဝ်လႆႈၼေႃႈ။ ပေႃးပလွင်ဢဝ်ၵူၼ်းတႆးႁဝ်းၵႂႃႇတၢႆဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၵူဝ်းၵၢင်ႉဢဝ်ၵႂႃႇတၢႆဝႃႈၼႆ ၶူဝ်းၶဵဝ်ၸမ်ႉႁတ်းလၢတ်ႈသင်သေမဵဝ်းၼႃႇ ၼႃႇ။ ပေႃးပဵၼ်တႆးႁဝ်းတေႃႇတႆးႁဝ်း ႁၢႆႉၼႃႇၼေႃႈ။ ဢၢႆႈလၢႆး ဢၢႆႈမႃလၢႆး ၼႆႉ ၵမ်းယႂ်ႇၵမ်းလူင်ဢႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈ။ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ။